မႃးၵေႃႈ ပၢႆႈၶဝ်ႈမိူင်းၶႄႇ ပၢႆႈၶဝ်ႈမိူင်းထႆးၵူၺ်း။ ယွၼ်ႉမႃး ပေႃးပၢႆႈၵႂႃႇၸူးတႆးၵေႃႈ တႆးၵၼ်ၵေႃႈ ၵုမ်ႇတိုၵ်းၵၼ် ယိုဝ်းၵၼ်ၵူၺ်း ဢမ်ႇပဵၼ်ဢဵၼ်ႁႅင်းသင်ၶႃႈ ၼႃႇ။ ၸင်ႇဝႃႈ တႆးၼႆႉ ဢဝ်ၵုသူဝ်ႇၼႆႉ ပဵၼ်ထီႉၼိုင်ႈ ၼႃႇ၊ ဢဝ်ၵုသူဝ်ႇၼႆႉ ပဵၼ်ထီႉၼိုင်ႈ၊ ဢဝ်ၸိူဝ်ႉၶိူဝ်းဝၢၼ်ႈမိူင်းၼႆႉ ပဵၼ်ဝႆႉထီႉသီႇထီႉႁႃႈ ပုၼ်ႉၼေႃႈ။ ပေႃးပဵၼ်ၸိူင်ႉၼၼ် ၶိူဝ်းယႂ်ႇၵေႃႈ ၸၢင်ႈပဵၼ်ၶိူဝ်းလဵၵ်ႉဢႃႉ ၼႃႇ။ ယၢမ်ႈပဵၼ်ၸဝ်ႈႁေႃသႅင်ၵေႃႈ ၵမ်းလိုၼ်းမႃး ပဵၼ်ၸဝ်ႈယႃႈမႃႉၵူၺ်း ၼႃႇ၊ ၸဝ်ႈၵႃႉယႃႈၵူၺ်း ၼႃႇ။ ယွၼ်ႉပိူဝ်ႈၼႆ မၼ်းမီးဢဵၼ်ႁႅင်း ႁပ်ႉမိုဝ်းၶဵင်ႇတႃႉလႆႈ။ ႁဵတ်းသင်လႄႈ မိူင်းပိူၼ်ႈၼႆႉ ၼႆႉ မိူင်းၵူႈမိူင်းမိူင်းၶႃႈၼႃႇ ပီႈၼွင်ႉၶဝ်တူၺ်းၶႃႈ၊ မိူင်းၸိူဝ်းၶိုၼ်ႈယႂ်ႇၸိူဝ်းၼၼ်ႉ ၼႃႇ၊ မိူၼ်ၸိူင်ႉၼင်ႇမိူင်းၶႄႇ မိူၼ်ၸိူင်ႉၼင်ႇဢမေႇရိၵၢၼ်ႇဢႃႉ မိူၼ်ၸိူင်ႉၼင်ႇရတ်ႉသျႃး မိူၼ်ၸိူင်ႉၼင်ႇဢိတ်ႇသရေးဢႃႉ မိူင်းၶဝ်ၸိူဝ်းၼၼ်ႉၼႆႉ ၶႃႈဢမ်ႇငိၼ်းသေပွၵ်ႈဝႃႈ သီႇၸိၼ်ႈၽိင် မီးငိုၼ်းၼႂ်းထူင်လၢၼ်ႉဢေႃႈ၊ သီႇၸိၼ်ႈၽိင် ၵႂႃႇႁဵတ်းၵုသူဝ်ႇပႅတ်ႈဝႃႈ ၵႂႃႇၵၢပ်ႈသွမ်းၵၢပ်ႈပႃးၼႃႇ ၼႃႇ ၵႂႃႇလူႇသင်ႇၶႃႇယႁၢၼ်းၼႃႇ ဢမ်ႇမီး။ ၵႂႃႇတူၺ်းၶႃႈ ၼႂ်းပိုၼ်း သီႇၸိၼ်ႈၽိင်ၼႆႉ၊ သီႇၸိၼ်ႈၽိင်ၼႆႉ မီးငိုၼ်းပုပ်ႉ မၼ်းဢဝ်သင်။ တီႈၼႆႈၼႆႉ ဝၢၼ်ႈၼွၵ်ႈၼႃးပၢင်ႇႁဝ်းၼႆႉ လူဝ်ႇမီးႁူင်းႁဵၼ်းၼေႃႈ။ ၵွၼ်ႇႁဝ်းတေတင်ႈႁူင်းႁဵၼ်းၼႆႉ ႁဝ်းလူဝ်ႇမီးၶူးသွၼ်ၼေႃႈ၊ မီးၶူးသွၼ် မီးမေႃသွၼ် မီးႁူင်းႁဵၼ်းၼေႃႈ၊ ႁဝ်းလူဝ်ႇမီးလွင်ႈႁူမ်ႇလူမ်ႈဢေႃႈ တီႈၼႆႈၼႃႇ။ ၼႃႇ ဢမ်ႇၸႂ်ႈဝႃႈ ႁဝ်းၵႂႃႇတင်ႈဝႆႉႁူင်းႁဵၼ်းႁဝ်း ၶူးသွၼ်ႁဝ်း မေႃသွၼ်ႁဝ်းဝႆႉတီႈၼႆႈ လွင်ႈႁူမ်ႇလူမ်ႈမီးၵေႃႈ ၵႂႃႇတင်ႈဝႆႉပၼ်ပိူၼ်ႈၵူၺ်း ၼႃႇ ၵႂႃႇတင်ႈဝႆႉပၼ်ပိူၼ်ႈၵူၺ်း။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၸွမ်သိုၵ်းလူင်ၸႄႈသိုၵ်းသမ်ႉ မၼ်းၸၢမ်းၸိူင်ႉႁိုဝ်ၼႆ ဢွၵ်းဢေႃပၢႆးဝူၼ်ႉ ၸွမ်သိုၵ်းလူင်ၸႄႈသိုၵ်းၼႆႉ မၼ်းမိူၼ်ဢွၵ်းဢေႃပၢႆးဝူၼ်ႉ ၸဝ်ႈပၢင်ႇၾႃႉၵူၺ်း ဢမ်ႇပိူင်ႈၵၼ်။ ၸဝ်ႈပၢင်ႇၾႃႉၵေႃႈ ဢမ်ႇတၵ်ႉသဵင်တၵ်ႉပၢၵ်ႇ ယူႇယဵၼ်ယဵၼ် ၼႃႇ။ ၵမ်းၼႆႉ ၸဝ်ႈသိုၵ်းၵေႃႈ ၸဝ်ႈသိုၵ်းၼႆႉ ဢမ်ႇပေႃးယူႇယဵၼ် မၼ်းၸဝ်ႈလၢတ်ႈဢဝ် မိူၼ်တၢင်းၵႃႈ မိူဝ်ႈလဵဝ် ဢမ်ႇလၢတ်ႈဢဝ်ၵေႃႈ ၼႃႇ။ မၼ်းၸဝ်ႈၼႆႉ မႄးႁိုဝ်ၼႆ တီႈလႂ်လႄႈ မီးၵၢၼ်မီးၵျွင်း ဢဝ်ငိုၼ်းၼၼ်ႉၵေႃႈ ပွႆႇသႂ်ႇတီႈၵၢၼ်တီႈၵျွင်းလႄႈ ၼႃႇ။ ၵူၼ်းသိုၵ်းၸဝ်ႈၵဝ်ႇ ပဵၼ်ၸိူင်ႉႁိုဝ်ၼႆၼႆႉ ၶိူင်ႈမိုဝ်းၸဝ်ႈၵဝ်ႇ ပဵၼ်ၸိူင်ႉႁိုဝ်ၼႆၼႆႉ ဢမ်ႇဝႆႉၵႃႈၶၼ်ၵႃႈႁိုဝ် ၼႃႇ။ ဢဝ်တၢင်းလူႇၼႆႉ ပဵၼ်ထီႉၼိုင်ႈဢႃႉ ၸွမ်သိုၵ်းလူင်ၸႄႈသိုၵ်းၼႆႉ တၢင်းလူႇၼႆႉ ပဵၼ်ထီႉၼိုင်ႈဢႃႉ။ မၼ်းၸဝ်ႈၼႆႉ ၵႂႃႇတူၺ်းၶႃႈ လူဝႆႉၼႂ်းမိူင်းထႆးၼႆႉ ၵျွင်းဢၼ်လႂ်ဢၼ်လူင် ၸိုဝ်ႈသဵင်ယႂ်ႇလိုဝ်းလင် ၼႂ်းမိူင်းထႆးၼႆႉ လၢႆလၢႆတီႈၼႆႉ ၸွမ်သိုၵ်းလူင်ၸႄႈသိုၵ်း ပဵၼ်ၸဝ်ႈတႃႇၼၢင်းတင်းၼၼ်ႉၼႃႇ။ ဢဝ်ငိုၼ်းတီႈလႂ်မႃးႁဵတ်းၸဝ်ႈတႃႇၼၢင်းၶႃႈလႃႇ။ ဢဝ်ငိုၼ်းၼႂ်းမိူင်းတႆး ၼမ်ႉၶွၼ်ႇ ၶွၼ်ႇၼမ်ႉလိၼ် ႁိၼ်ၽႃမိူင်းတႆးႁေ ဢဝ်မႃးႁဵတ်းပဵၼ်တၢင်းလူႇ ထႅမ်တီႈလဵဝ် မႃးသိုဝ်ႉၶိူင်ႈၵွင်ႈၵၢင်ႇ ႁႂ်ႈၵႅတ်ႇၶႄႁႄႉၵင်ႈပၼ်တပ်ႉသိုၵ်းႁဝ်း ၵႅတ်ႇၶႄႁႄႉၵင်ႈပၼ်ၵူၼ်းမိူင်းႁဝ်း ၵႅတ်ႇၶႄႁႄႉၵင်ႈပၼ်ၽႅၼ်ႇလိၼ်ႁဝ်း ဢၼ်ၼၼ်ႉဢမ်ႇၸႂ်ႈ။ ဢၼ်ၼၼ်ႉ ၶႃႈၶႂ်ႈၽၢၵ်ႇထိုင် ၸွမ်သိုၵ်းလူင်ၸႄႈသိုၵ်း။ ပေႃးဝႃႈ ပီႈၼွင်ႉၶဝ် ပၼ်ႁႅင်းၶူဝ်းလၢႆးၵေႃႈ ယႃႇပေၽိတ်းၸႂ်ၶႃႈၼႃႈ၊ ပၼ်ႁႅင်းၶူဝ်းၶဵဝ်ၵေႃႈယဝ်ႉ ယႃႇပေၽိတ်းၸႂ်။ ၶႃႈဢဝ်လွင်ႈတႄႉမႃးလၢတ်ႈၵူၺ်း၊ ၶႃႈဢမ်ႇလႆႈသၢၼ်ၶတ်းလွင်ႈၸိူဝ်းၼႆႉ။ သင်ၸိူဝ်ႉဝႃႈ တီႈၼႆႈၼႆႉ သိုၵ်းႁဝ်းၼႆႉ မၼ်းၵႅၼ်ႇၶႅင်ၼႅၼ်ႈၼႃ ဢမ်ႇမီးၽႂ်မႃးၵဝ်းလႆႈႁႃႉ။ မိူၼ်ၸိူင်ႉၼင်ႇဝႃႉၶဝ်ႁဵတ်းဢႃႈ၊ ပေႃးဝႃႈ ဝႃႉၶဝ်တင်ႈတပ်ႉသိုၵ်းလႆႈဢႃႈ ၽႂ်ဢမ်ႇလႆႈမႃးၵဝ်းလႆႈၼႆ ၶဝ်ၶႂ်ႈႁႂ်ႈၶဝ်လႆႈႁဵတ်းဢဝ်မူတ်းၼၼ်ႉ။ ၵူၺ်းၵႃႈ မိူဝ်ႈၶဝ်ပႆႇတင်ႈတပ်ႉသိုၵ်းၶဝ်လႆႈ လႆႈပႆႇၵႅၼ်ႇၶႅင် ပႆႇႁူမ်ႇလူမ်ႈလႆႈၼၼ်ႉ ၶဝ်ဢမ်ႇဢဝ်ငိုၼ်းၼႆႉၵႂႃႇပႅတ်ႈလၢႆ၊ ၶဝ်ဢဝ်ငိုၼ်းၼႆႉလူင်းတိုၼ်းလၢင်း ႁဵတ်းပၢႆးမၢၵ်ႈမီးၼႆႉ ၼႃႇ မီးငိုၼ်းမႃးသိုဝ်ႉၵွင်ႈၼႆႉ ဢမ်ႇၼၼ်ၵေႃႈ သိုဝ်ႉၶိူင်ႈလၢၵ်ႈၼၢၵ်ႈ သိုဝ်ႉၶိူင်ႈမိုဝ်း တႃႇတေမႃးႁဵတ်းၶိူင်ႈၵွင်ႈၵၢင်ႇၼႆႉ ၶဝ်တေႁဵတ်းၸိူင်ႉၼၼ်ၶႃႈ။ ပေႃးဝႃႈ ၶဝ်ၸဝ်ႈ မိူၼ်ၸိူင်ႉၼင်ႇ ၸွမ်သိုၵ်းလူင်ၸႄႈသိုၵ်းႁဝ်းၶႃႈၼႆႉၼႃႇ မၼ်းၸဝ်ႈၼႆႉ လႆႈၸႂ်တီႈၵူၼ်းမိူင်း လႆႈၸႂ်တီႈသင်ႇၶႃႇရႁၢၼ်း။ တီႈမၼ်းၸဝ်ႈလႆႈၸႂ်ၵူၼ်းမိူင်းလႄႈ လႆႈၸႂ်တီႈသင်ႇၶႃႇရႁၢၼ်းၼႃႇ ယွၼ်ႉပိူဝ်ႈမၼ်းၸဝ်ႈၵႂႃႇလူႇၵႂႃႇတၢၼ်းလႄႈ မၼ်းလႆႈၸႂ်ႁႃႉ ဢမ်ႇၸႂ်ႈ။ ယွၼ်ႉပိူဝ်ႈမၼ်းထၢပ်ႈထႅမ်တႃႇၼပႃႇရမီႇမၼ်းသေလႄႈ ၵူၼ်းမိူင်းလႆႈၸႂ်မၼ်းၼႃႇ သင်ႇၶႃႇရႁၢၼ်းလႆႈၸႂ်မၼ်းၼႃႇ ၼႆႉဢမ်ႇၸႂ်ႈၶႃႈ။ ဢၼ်ၵူၼ်းမိူင်းလႆႈၸႂ်မၼ်းၼႆႉ ၼိုင်ႈ ပေႃႇလသီႇမၼ်းလီ လၵ်းၼမ်းမၼ်းၶႅမ်ႉ ၼႃႇ။ ၵမ်းၼႆႉ ၵူၼ်းတႆးႁဝ်း လႆႈၸႂ်ယႂ်ႇမၼ်း ၼႃႇ။ ဢၼ်ၼႆႉ တီႈဢၼ်သင်ႇၶႃႇရႁၢၼ်းလႄႈ ၵူၼ်းမိူင်း ၽၢၵ်ႇတၢင်းမုင်ႈမွင်းဝႆႉတီႈမၼ်းၸဝ်ႈၼႆႉ ဢမ်ႇၸႂ်ႈဝႃႈ တႃႇႁႂ်ႈသင်ႇၶႃႇႁၵ်ႉႁဝ်းၼႆႉ ႁဝ်းတေလႆႈၵႂႃႇလူႇသင်ႇၶႃႇၼမ်ၼမ်ဢေႃႈ၊ ႁဝ်းတေလႆႈၵႂႃႇႁဵတ်းၵျွင်းဢေႃႈ၊ ႁဝ်းတေလႆႈၵႂႃႇႁဵတ်းၵွင်းမူးဢေႃႈ၊ ပိူၼ်ႈႁၵ်ႉမၼ်းမႃးၼႆႉ ဢမ်ႇၸႂ်ႈယွၼ်ႉပိူၼ်ႈၼႆၼႃႇ။ ၵူၺ်းၵႃႈ ဢၼ်လႆႈၵိၼ်ၸွမ်းတႄႉ တေၸႂ်ႈယွၼ်ႉပိူၼ်ႈၼႆ။ ၵူၺ်းၵႃႈ ပိူဝ်ႈတွၼ်ႈတႃႇၸိူဝ်ႉၶိူဝ်းႁဝ်း မၢၵ်ႇတႃၸိူဝ်ႉၶိူဝ်းႁဝ်းႁႂ်ႈတူၺ်း မၢၵ်ႇတႃၵူၼ်းမိူင်းႁဝ်းႁႂ်ႈတူၺ်းၼႆႉ မၼ်းဢမ်ႇၸႂ်ႈလွင်ႈၼႆၼႃႇ။ ၶႃႈဝူၼ်ႉဝႃႈ မၼ်းပဵၼ်လွင်ႈဝႃႈ ၼိုင်ႈ ၶဝ်မီးပေႃႇလသီႇ ၽဵဝ်ႈယႃႈမဝ်းၵမ်၊ သွင်မႃး ၶဝ်မေႃႁူမ်ႇလူမ်ႈပၼ်ၵူၼ်းမိူင်းၼႂ်းပိုၼ်ႉတီႈ ဢမ်ႇပေႃးလႆႈတုၵ်ႉၶ ဢမ်ႇပေႃးလႆႈပိူၼ်ႈၶီႇၼဵၵ်းတဵၵ်းတဵင်။ ဢၼ်ၼႆႉၶႃႈ တီႈပိူၼ်ႈမႃး တီႈပိူၼ်ႈပၼ်ႁႅင်းၶဝ်ၼႃႇ တီႈပိူၼ်ႈၵျိူၵ်ႈၶဝ်ၼႆႉၼႃႇ။ ဢမ်ႇၸႂ်ႈဝႃႈ မၼ်းၵႂႃႇလူႇၵႂႃႇတၢၼ်းၼႆ ပိူၼ်ႈၵျိူၵ်ႈမၼ်းၼႃႇ ဢမ်ႇၸႂ်ႈၶႃႈၼႃႇ။ ဢၼ်ၵႂႃႇလူႇၵႂႃႇတၢၼ်းၼၼ်ႉတႄႉ မၼ်းပဵၼ်သုၼ်ႇၼိုင်ႈၼႆ။ ၵူၺ်းၵႃႈဝႃႈ သင်ၸိူဝ်ႉဝႃႈ တီႈၼႆႈၼႆႉ ပိုၼ်ႉတီႈၼႆႉ မၼ်းၵတ်းယဵၼ်ယဝ်ႉ မၼ်းဢမ်ႇမီးၽႂ်မႃးတိုၵ်းလႆႈ လိုပ်ႈႁဝ်းလႆႈယဝ်ႉ ၵူၼ်းမိူင်းႁဝ်းၵေႃႈ ဢမ်ႇလႆႈမႆႈၸႂ်ယဝ်ႉၼႃႇ။ လွင်ႈႁူမ်ႇလူမ်ႈႁဝ်းၵေႃႈ မီးၼႃႇတႄႉ ၶႂ်ႈႁဵတ်းၵျွင်းဢဝ် 10 ထၢပ်ႈၵေႃႈ ၽႂ်ၸၢင်ႈဝႃႈသင်ၶႃႈၼႃႇ။ ၵူၺ်းၵႃႈ ၼႂ်းၶၢဝ်းယၢမ်းမိူဝ်ႈလဵဝ်ၼႆႉ ပိူၼ်ႈလူမ်မၢင်ႁဝ်း ၵူႈၽၢႆႇၽၢႆႇၼႆႉ ၵုမ်ႇဢဝ်ငိုၼ်းၵႂႃႇႁဵတ်းတၢင်းလူႇပႅတ်ႈယဝ်ႉတိၵ်းတိၵ်းၼႃႇ။ ဢၼ်ၼၼ်ႉတႄႉ ယုပ်ႈယွမ်းဢႃႈ။ တူၺ်းႁဝ်းႁၼ်ဢဝ်ၼႃႇ တီႈတႅၵ်ႈတူဝ်တႅၵ်ႈတူဝ်တႄႉမၼ်းၵေႃႈ ႁဵတ်းဝႆႉၼႂ်းမိူင်းထႆးၼႆႉ ၸွင်ႇပိူၼ်ႈဝႃႈပဵၼ်ၶွင်တႆးၶႃႈၼႆႉ ပဵၼ်ၶႃႈလူး။ ၵႂႃႇလူႇ 2-3 လၢၼ်ႉၼႆႉ ၸွင်ႇပိူၼ်ႈဝႃႈပဵၼ်ၶွင်တႆးၶႃႈၼႆႉၼႃႇ။ ပေႃးတႆးပၢႆႈၵႂႃႇႁဵတ်းၵျွင်းတီႈၼႆႈ ၼႂ်းသင်ႇၶႃႇရႁၢၼ်းတႆးမႃးယူႇၼႆႉ တႆးဢွၼ်ၵၼ်ၵႂႃႇလူႇၵႂႃႇဝႆႈၵႂႃႇသႃ ၶိုၼ်ႈယႂ်ႇမႂ်ႇသုင်မႃးၵေႃႈ ဝၼ်းလိုၼ်းမိူဝ်းၼႃႈမႃး တၢင်ႇလဝ်ႈၼႆႉ မႃးယူႇၼႂ်းပိုၼ်ႉတီႈၼႆႉ ၼမ်ၼႃႇဝႃႈၼႃႇ။ ပိူၼ်ႈပၢႆႈၶႂ်ႈႁေႃႈႁဝ်းပႅတ်ႈ ဢမ်ႇၸႂ်ႈၶႃႈၼႆႉ။ ၼႃႇ။ ၵႂႃႇတူၺ်းၶႃႈလႄႈ ၵျွင်းတႆးဢၼ်လင်လင် ၼႂ်းမိူင်းၵဵင်းမႆႇၸိူဝ်းၼႆႉ မီးၼမ်ၼႃႇ။ ၸွမ်သိုၵ်းလူင် ၸဝ်ႈသိုၵ်းပဵၼ်ၸဝ်ႈတႃႇၼႃႉ တင်းၼၼ်ႉၼႃႇ ၼႃႇ။ ၵမ်းၼႆႉ ပိူၼ်ႈလႆႈၵိၼ်ၸွမ်းႁဝ်း လႆႈယုမ်ႉပိူဝ်ႉ ယုမ်ႉပိူဝ်ႉ ပေႃးလႆႈႁိူဝ်ႉလႆႈငိုၼ်းၼမ်ၼႃႇ။ ၵမ်းၼႆႉ ဢၼ်ပိူၼ်ႈမီးသုၼ်ႇလႆႈသုၼ်ႇသင်တီႈႁဝ်းၼႆႉ ပိူၼ်ႈဝႃႈ တၢင်ႇလဝ်ႈၶဝ်ၼႆႉ မီးၵၢၼ်မီးငၢၼ်း၊ တၢင်ႇလဝ်ႈၶဝ်ၼႆႉ မႃးႁိမ်ၵၢၼ်ႁိမ်ငၢၼ်းႁဝ်း၊ တၢင်ႇလဝ်ႈၶဝ်ၼႆႉ မႃးႁၢႆႇၵွင်ႁၢႆႇမွင်း ဢမ်ႇလႆႈတႃလပ်းတႃၼွၼ်းၼႃႇ၊ ပိူၼ်ႈပၢႆႈၸင်းႁဝ်းထႅင်ႈႁႃႉ ၼၼ်ႉၸိူင်ႉၼၼ်ၼႃႇ။ ၵႂႃႇၸူးလုမ်းတုမ်ၵၼ်ၼႆႉ ဢဝ်ငိုၼ်းႁဝ်းၼႆႉ ၵႂႃႇႁဵတ်းၵွင်းမူး ဢဝ်ငိုၼ်းႁဝ်းၼႆႉ ၵႂႃႇႁဵတ်းၵျွင်းႁႃႉ၊ ၵမ်းလိုၼ်းမႃး တူၵ်းပဵၼ်ၶွင်ပိူၼ်ႈမူတ်းဢႃႈ။ ၵမ်းၼႆႉ မုၼ်ၸဝ်ႈတႆးႁဝ်း ထဝ်ႈၵႂႃႇၼႆႉ လွၼ်ႇၵႂႃႇၼႆႉ ပိူၼ်ႈဢဝ်မုၼ်ၸဝ်ႈပိူၼ်ႈမႃးၶိုၼ်ႈတႅၼ်းၵမ်းလဵဝ် မုၼ်ၸဝ်ႈတႆးၼႆႉ ဢမ်ႇလႆႈယူႇဢႃႈ ၼႃႇ။ ပိူၼ်ႈတေဝႃႈႁိုဝ်ၼႆ မိူဝ်ႈလဵဝ်ၼႆႉ မုၼ်ၸဝ်ႈတႆးၼႆႉ မုၼ်ၸဝ်ႈတႆး ဢမ်ႇၸႂ်ႈ မုၼ်တႃႇတေမႃးပဵၼ်ၸဝ်ႈဢႃႇဝႃႇ ၸဝ်ႈၼင်ႈၵျွင်းၼႆႉ မိူင်းထႆးၼႆႉ ၶဝ်တမ်းဝၢင်းဝႆႉဝႃႈ တေလႆႈမီးသၼ်ၶျၢတ်ႈထႆးၼႃႇ မၢႆထိုင်ဝႃႈ တေလႆႈမီးဝႂ်ထႆး ၽူႈပဵၼ်ၸဝ်ႈၼင်ႈၵျွင်းၶႃႈၼႃႇ။ သွင်မႃးၼႆႉ ၸၼ်ႉလိၵ်ႈမႃးၼႆႉ တေလႆႈထိုင် ၸၼ်ႉၼႆႉၼႃႇ ၸၼ်ႉၽၢႆႇမုၼ်ၸဝ်ႈၼႆႉ ႁဝ်းၵေႃႈ ဢမ်ႇပေႃးႁူႉလီလီၶႃႈၼေႃႈ။ ပရယူၵ်ႈၼိုင်ႈ ပရယူၵ်ႈသွင် ပရယူၵ်ႈသၢမ် ႁဝ်းၵေႃႈ ဢမ်ႇပေႃးႁူႉလီလီၶႃႈ ၸိူင်ႉၼၼ်ၼႃႇ။ တီႈသုတ်းမၼ်းၵေႃႈ ပရိၺ်ႇၺႃႇတီႇဢႃႈ ပိူၼ်ႈၸၼ်ႉၵူၼ်းႁိူၼ်းၵေႃႈၼႃႇ တႃႇတေပဵၼ်ၸဝ်ႈဢႃႇဝၢတ်ႈလႆႈၼႃႇ။ မိူင်းထႆးၶဝ် မီးပၵ်းပိူင်ၼႆႉ ဢွၵ်ႇမႃးၶႃႈလူး။ ၸွင်ႇလႆႈဝႃႈ မိူၼ်ၸိူင်ႉၼင်ႇ ၸွမ်းဝတ်ႉဝႃႇပဝ်ႉၸိူဝ်းၼႆႉ လၢႆလၢႆဝတ်ႉၸိူဝ်းၼႆႉ ဝၼ်းမိူဝ်းၼႃႈမႃး ပေႃးမုၼ်ၸဝ်ႈတႆးႁဝ်း လွၼ်ႇၵႂႃႇၼႆ ပိူၼ်ႈဢဝ်မုၼ်ၸဝ်ႈထႆး ပိူၼ်ႈသဵပ်ႇသႂ်ႇၵမ်းလဵဝ်ဢႃႈ။ ဢၼ်ႁဝ်းႁဵတ်းဝႆႉ ပီယၢဝ်းၶၢဝ်းၼၼ်ႉ ပဵၼ်ၶွင်ၽႂ်ၶႃႈ၊ ပဵၼ်ၶွင်ပိူၼ်ႈၼႆၶႃႈ ၼႃႇ။ မိူၼ်ၸိူင်ႉၸွမ်းမႄႈတႅင်ၸိူဝ်းၼႆႉ ပေႃးမုၼ်ၸဝ်ႈတႆးလွၼ်ႇၵႂႃႇ ပိူၼ်ႈၶိုၼ်းဢဝ်မုၼ်ၸဝ်ႈယွၼ်းၶဝ်ၶိုၼ်းၶိုၼ်ႈၼႆ။ တူၺ်းၶႃႈလႄႈ တၢင်းလွႆသၵဵတ်းၼႆႉ မူႇၵူႈပွင်ၼႆႉ ပဵၼ်ဝတ်ႉတႆးမၼ်းၼႆၶႃႈၼႆႉ၊ လွႆသၵဵတ်းလင်လင်ၼႆႉ ဝတ်ႉမိူဝ်ႈလဵဝ် ပဵၼ်ဝတ်ႉထႆးၶႃႈလူး ၼႃႇ။ ပိူၼ်ႈဢဝ်မုၼ်ၸဝ်ႈတႆးမႃးၼၼ်ႉ ပိူၼ်ႈတွၼ်ႈတႃႇသင်၊ ပိူၼ်ႈႁဵတ်းပႃလေႃႉယိူဝ်ႇၵူၺ်း ၼႃႇ။ ဢဝ်မုၼ်ၸဝ်ႈတႆးမႃးၼၼ်ႉ တွၼ်ႈတႃႇသင်ၶႃႈ။ ပေႃးဝႃႈ မုၼ်ၸဝ်ႈတႆးမႃးၼင်ႈၵျွင်း ႁေႃးပဵၼ်ၽႃႇသႃႇတႆး ၼႃႇ၊ ႁေႃးပဵၼ်ၵႂၢမ်းလူႇၵႂၢမ်းတၢၼ်းၶွင်တႆးႁဝ်း၊ တႆးႁဝ်းၵေႃႈ ဢွၼ်ၵၼ်ၶိုၼ်ႈတီႈၼၼ်ႈ။ ငိုၼ်းၼႆႉ ၵႂႃႇၶဝ်ႈတီႈၽႂ်ၶႃႈ။ မုၼ်ၸဝ်ႈတႆး လႆႈလႆႈဢေႃႈ။ ပေႃးမုၼ်ၸဝ်ႈယွၼ်းၶဝ်လႆႈ 100,000 မုၼ်ၸဝ်ႈတႆး တေလႆႈမွၵ်ႈ 5,000။ ယွၼ်ႉဝႃႈ မုၼ်ၸဝ်ႈတႆး ပဵၼ်ၵူၼ်းႁေႃးၼႃႇ။ ၵူၺ်းၵႃႈ ငိုၼ်းၼႃႇ တေလႆႈၶဝ်ႈၼႂ်းသုၼ် တေလႆႈၶဝ်ႈၼႂ်းဝတ်ႉ။ ယဝ်ႉၵေႃႈ မုၼ်ၸဝ်ႈဝႆႉတင်း ၵမ်ႇမၵၢၼ်ၵျွင်းၼၼ်ႉ တေမႃးၽႄငိုၼ်းၵၼ်ထႅင်ႈၼႃႇ။ ၵမ်ႇမၵၢၼ်ၵျွင်းၼၼ်ႉ တေဢဝ်ငိုၼ်းမိူဝ်းပူၵ်းပွင် ၼႂ်းပိုၼ်ႉတီႈၼႃႇ။ ၽႂ်မီးငိုၼ်းၵေႃႈ မႃးၵူႈမႃးၶိမ်လႃႈ။ ၵူၺ်းၵႃႈ တေလႆႈမီးၶီႈၶွၼ်ႇမၼ်း မီးတွၵ်ႇမၼ်း မီးငိုၼ်းတူဝ်မၼ်း။ ၵမ်းၼႆႉ မုၼ်ၸဝ်ႈၶဝ်ၵေႃႈ ႁဵတ်းဝတ်ႉၼႆႉ ႁဵတ်းသႃလႃၼႆႉ ၼၼ်ႉၵေႃႈ ယူႇတီႈမုၼ်ၸဝ်ႈ မၼ်းမႅင်ႇၵၼ်သွင်သုၼ်ႇၼႃႇ။ သုၼ်ႇၼိုင်ႈၼႆႉ ၵမ်ႇမၵၢၼ်ၵျွင်းယိပ်း၊ သုၼ်ႇၼိုင်ႈၼႆႉ မုၼ်ၸဝ်ႈယိပ်းၼႃႇ။ ဢၼ်ၼႆႉ ငိုၼ်းၼႆႉ ၵႂႃႇၽၢၵ်ႇပၼ်ပိူၼ်ႈၵူၺ်း။ ၵမ်းၼႆႉ တႆးႁဝ်းသမ်ႉ ပိူၼ်ႈပၢင်း ပိူၼ်ႈၵျိူၵ်ႈၼႃႇ ပေႃးမုၼ်ၸဝ်ႈတႆးမီးၼႆ၊ တႆးၵေႃႈ ၵျိူၵ်ႈၼႃႇ ပေႃးမီးမုၼ်ၸဝ်ႈတႆးၼႆ။ တီႈလႂ်ၵေႃႈယဝ်ႉ ပေႃးမီးမုၼ်ၸဝ်ႈတႆးၼႆ။ တႄႉ ၵျွင်းလင်လင် ၼႂ်းၵဵင်းမႆႇၸိူဝ်းၼႆႉ တီႈႁဝ်းၼႆႉ မီးမုၼ်ၸဝ်ႈတႆးၼႆ တႆးဢမ်ႇမႃးၶိုၼ်ႈဝတ်ႉဢွၵ်ႇၼႆၼႆ ပိူၼ်ႈႁႃမုၼ်ၸဝ်ႈတႆးမႃးၼင်ႈ ႁႃမုၼ်ၸဝ်ႈတႆးမႃးယူႇဢႃႈ။ မုၼ်ၸၢင်းတႆးမႃးယူႇၵေႃႈ ပိူၼ်ႈပၼ်ပဵၼ်ၸဝ်ႈသြႃႇၵေႃႈ ဢမ်ႇပၼ်ပဵၼ်ၸဝ်ႈဢႃႇဝၢတ်ႈၼေႃႈ၊ ဢမ်ႇပၼ်ပဵၼ်ၸဝ်ႈၼင်ႈၵျွင်း၊ ပိူၼ်ႈႁွင်ႉဝႃႈ ပႃလေႃႉယိူဝ်ႇၼႃႇ။ မၼ်းၸင်ႇဝႃႈ ဢဝ်မုၼ်ၸဝ်ႈမႃး ဢဝ်မုၼ်ၸဝ်ႈတႆးမႃးၼင်ႈ ႁႂ်ႈၵူၼ်းတႆးမႃးလူႇ။ ဢၼ်ၼႆႉၵေႃႈ တီႈမၼ်းပိူၼ်ႈယိူင်းဢၢၼ်း။ ပေႃးဝႃႈ ဝၼ်းၼိုင်ႈမႃး မုၼ်ၸဝ်ႈတႆးႁဝ်းလွၼ်ႉဢဝ်ၼႆ ၵျွင်းၼၼ်ႉ တူၵ်းၵႂႃႇပဵၼ်ၶွင်ပိူၼ်ႈၼေႃႈ။ ၵျွင်းၼၼ်ႉ မၼ်းၸႅၵ်ႇၽႄၽႃႇသႃႇၵႂၢမ်းလၢတ်ႈၸၢဝ်းၶိူဝ်းၶဝ်လူး ၵျွင်းလင်ၼၼ်ႉၶႃႈၼႃႇ။ ပဵၼ်မုၼ်ၸဝ်ႈထႆးၵေႃႈယဝ်ႉၼႃႇ ပေႃးၽႂ်မႃးလူႇမၼ်းၵေႃႈ မၼ်းလႆႈငိုၼ်းဢႃႈ။ မၼ်းႁပ်ႉတွၼ်ႈၵူႈၶိူဝ်းၶိူဝ်း မႃးႁဵတ်းပွႆးၵေႃႈ မၼ်းႁပ်ႉတွၼ်ႈၼႆႉမႃး တွၼ်ႈတႃႇမၼ်းၶိုၼ်ႈယႂ်ႇၼႃႇ။ ၵမ်းၼႆႉ မုၼ်ၸဝ်ႈတႆးႁဝ်း ပေႃးဝႃႈတႆးႁဝ်းလႆႈၼင်ႈၵျွင်းၼႆ တႆးၵေႃႈလႆႈထၢင်ႇႁၢင်ႈပူၵ်းပွင် မိူၼ်ၸိူင်ႉၼင်ႇ မီးႁူင်းႁဵၼ်းဢၼ်ၼႆႉ မီးၶူးသွၼ်မေႃသွၼ်ဢၼ်ၼႆႉ ပဵၼ်တီႈပိုင်ႈတီႈဢိင်ၼႆႉ ဢၼ်ၼၼ်ႉၵေႃႈ ပဵၼ်လွင်ႈလီတီႈၼိုင်ႈၵေႃႈ ဢၼ်ၸႂ်ႈၼႆႉၼႃႇ။ ၵူၺ်းၵႃႈ ဢၼ်ႁဝ်းဢဝ်ငိုၼ်းႁဝ်းၵႂႃႇသႂ်ႇတင်းၼမ်တင်းလၢႆၼၼ်ႉ သင်ၸိူဝ်ႉဝႃႈ မၼ်းပဵၼ်ၼႂ်းမိူင်းႁဝ်းၼႃႇ ဢၼ်ၼၼ်ႉတႄႉ မၼ်းႁၢႆလၢႆၵႂႃႇတင်းလၢႆဝႃႈ မၼ်းႁၢႆလၢႆၵႂႃႇတင်းလၢႆဢႃႈၼႃႇ။ ပၢၼ်သိုပ်ႇပၢၼ် မၼ်းတိုၼ်းပဵၼ်ၶွင်ႁဝ်းဢႃႈ။ သင်ဝႃႈမၼ်းၵဝ်ႇၵႄႇၵႂႃႇၼႆၵေႃႈ မၼ်းတိုၼ်းပဵၼ်ၶူဝ်းၵဝ်ႇ ၶူဝ်းၵွၼ်ႇ ၶူဝ်းပူႇ ၶူဝ်းမွၼ်ႇႁဝ်းၶႃႈ။ မၼ်းပဵၼ်ၶူဝ်းၵိုၵ်းပိုၼ်းႁဝ်းၵူၺ်းၼႃႇ။ ၵူၺ်းၵႃႈ ၼႂ်းၶၢဝ်းယၢမ်းမိူဝ်ႈလဵဝ်ၼႆႉ မၼ်းပဵၼ်ၶၢဝ်းယၢမ်းတိုၵ်ႉႁိမ်ၼႃႈလိၼ်ၵၼ်၊ မၼ်းပဵၼ်ၶၢဝ်းယၢမ်းတီႈႁိမ်ၵူၼ်းၵၼ်၊ မၼ်းပဵၼ်ၶၢဝ်းယၢမ်းတီႈႁိမ်ပၢႆးမၢၵ်ႈမီးၵၼ်။ ယွၼ်ႉပိူဝ်ႈၸိူင်ႉၼၼ်လႄႈ ပေႃးႁဝ်းဢဝ်ငိုၼ်းႁဝ်းၵႂႃႇၵွင်ဝႆႉ တုၵ်းသုၵ်းတီႈဝတ်ႉတီႈၵျွင်းၵေႃႈ မိူၼ်တင်းဝႃႈ ဢဝ်ငိုၼ်းၼႆႉ ၵႂႃႇၵွင်ဝႆႉၼႂ်းၵွင်ၾႆးႁေ ဢဝ်ငိုၼ်းၼႆႉ ၵႂႃႇၵွင်ဝႆႉ ၵႂႃႇလွင်ႈဝႆႉၼႂ်းၼမ်ႉႁေ ၼၼ်ႉၼႆ မၼ်းတိုၼ်းမီးမႃး။ ယွၼ်ႉပိူဝ်ႈၼႆ ႁဝ်းဢမ်ႇၸၢင်ႈဢဝ် ႁဝ်းဢမ်ႇၸၢင်ႈၵႅတ်ႇၶႄပၼ်ၵူၼ်းႁဝ်းၼႆႉ ယွၼ်ႉပိူဝ်ႈသင် တီႈႁဝ်းဢမ်ႇမီးဢၼ်ၵႅတ်ႇၶႄပၼ်ၵူၼ်းႁဝ်း၊ ဢၼ်ၵူၼ်းႁဝ်းလႆႈပၢႆႈၼႆႉ ယွၼ်ႉပိူဝ်ႈသင်လႃႇၼႆ ပီႈၼွင်ႉၶဝ်လၢတ်ႈဝႃႈ ၵူဝ်ယဝ်ႉလႄႈ ပိူၼ်ႈလူႇယဝ်ႉလူး၊ ၼွင်ႉဢမ်ႇၶႂ်ႈလူႇၵေႃႈ ဢမ်ႇလူႇႁေယဝ်ႉ။ ၶႃႈဢမ်ႇၶႂ်ႈလူႇ ဢမ်ႇၸႂ်ႈ၊ ႁႂ်ႈပီႈၼွင်ႉၶဝ် ၸႂ်ႉဢွၵ်းဢွႆထွမ်ႇလႆႈလီလီၼႃႇ၊ ထွမ်ႇလႆႈလီလီ၊ ၸႂ်ႉဢွၵ်းဢွႆထွမ်ႇလႆႈလီလီ ဢၼ်ၶႃႈဝႃႈၼႃႇ။ လွင်ႈလူႇၼႆႉ ၶႃႈဢမ်ႇသၢၼ်ၶတ်းၼႃႇ။ သင်ဝႃႈမၼ်းပဵၼ်ၼႂ်းမိူင်းႁဝ်းႁဵတ်းဝႆႉၼႃႇ ယဝ်ႉၵေႃႈ ယႃႇပေၵႂႃႇလူႇယဝ်ႉလႆႈပၢႆႈပႅတ်ႈမၼ်း၊ ယႃႇပေၵႂႃႇလူႇယဝ်ႉလႆႈပႅတ်ႈ ယႃႇပေၵႂႃႇလူႇယဝ်ႉ ပိူၼ်ႈမႃးဢဝ်ပႅတ်ႈၼႃႇ။ ႁဝ်းလူႇဝႆႉၼၼ်ႉ ႁႂ်ႈမၼ်းပဵၼ်ၶွင်ႁဝ်းလႄႈၼႃႇ၊ ယူႇဝႆႉၼႂ်းမိူင်းႁဝ်း ယဝ်ႉၵေႃႈ ပိူၼ်ႈလိုပ်ႈႁဝ်းပႅတ်ႈ ပိူၼ်ႈလိုပ်ႈႁဝ်းပၢႆႈ တိုၼ်းပဵၼ်ၶွင်ႁဝ်း။ ၶႃႈႁၼ်ထိုင်ၸိူင်ႉၼႆၼႃႇ။ ၼၼ်ႉလႄႈ ၶႃႈယုမ်ႇယမ်ဝႃႈ ပီႈၼွင်ႉၶဝ် ပၢႆးဝူၼ်ႉႁဝ်း မိူၼ်ၵၼ် ပဵၼ်သင်ၼႃႇ။ ၶႃႈဢမ်ႇလႆႈၵႂႃႇၶီႈၵေႉဝၢၼ်ႈပိူၼ်ႈလူႇၼႃႇ၊ ပေႃးဝႃႈမၼ်းလူႇလႄႈ မၼ်းပဵၼ်ၽွၼ်းလီတႃႇၸိူဝ်ႉၶိူဝ်းလႄႈ ဝၢၼ်ႈမိူင်းႁဝ်းၼၼ်ႉ လူႇၵႂႃႇလႃႈၼႃႇ။ ၵူၺ်းၵႃႈ ဢဝ်ငိုၼ်းၼႂ်းမိူင်းႁဝ်းႁေ ထိူၼ်ႇၶိူဝ်းပႃႇမႆႉၼႂ်းမိူင်းႁဝ်းႁေ ဢဝ်သိုၵ်းၸိူဝ်ႉၶိူဝ်းတႆးႁဝ်းၼႆႉႁေ မႃးႁဵတ်းသိုၵ်းႁႂ်ႈၵူၼ်းတင်းၼမ်တင်းလၢႆ မႃးၶၢမ်ႇသုမ်းၶၢဝ်းယၢမ်းတင်းၼမ်တင်းလၢႆ လႆႈငိုၼ်းမႃးယဝ်ႉ ဢဝ်ၵႂႃႇႁဵတ်းဝႆႉၼႂ်းမိူင်းပိူၼ်ႈၼႆႉ ၶႃႈၶႂ်ႈဝႃႈၼႆၼႃႇ။ ၼၼ်ႉၵေႃႈ ႁဵတ်းဝႆႉၼႂ်းမိူင်းႁဝ်းသေလႄႈ ပိူၼ်ႈယိုတ်းၵႂႃႇလႆႈၸိူင်ႉၼႆ ႁဝ်းလီသေလၢႆဢႃႈ။ သူၸဝ်ႈယႃႇပေဝူၼ်ႉဝႃႈ မၼ်းၵဵဝ်ႇသင်ႁဝ်း မၼ်းၸႂ်ႈငိုၼ်းသူလူး မၼ်းၸႂ်ႈငိုၼ်းႁဝ်းလူး မၼ်းၸႂ်ႈငိုၼ်းၼႂ်းထူင်သူလူး မၼ်းၸႂ်ႈငိုၼ်းၼႂ်းထူင်မႂ်းလူးၼႆ မၢင်ၵေႃႉတေဝူၼ်ႉၸိူင်ႉၼႆ။ ဢမ်ႇၸႂ်ႈငိုၼ်းၼႂ်းထူင်ၼၼ်ႉ ထၢမ်လူး ၸွင်ႇပႃးလုၵ်ႈလၢၼ်သူၸဝ်ႈၼႆႉ ဢၼ်မႃးၸွႆႈႁႃငိုၼ်းၸွႆႈၶဝ်ၼၼ်ႉ ပႃး ဢၼ်တတ်းမႆႉတတ်းတွၵ်ႇယူႇၼၼ်ႉ ၸွင်ႇပဵၼ်ထိူၼ်ႇၶိူဝ်းပႃႇမႆႉမိူင်းႁဝ်းၼႆႉ ၸႂ်ႈၶႃႈဢေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တွင်းဝႃႈ ဢၼ်ၼႆႉ ၶႃႈၶႂ်ႈဢွၼ်ၵၼ်ဝူၼ်ႉလႆႈၶႃႈလႄႈ။ ႁဝ်း မိူၼ်ၸိူင်ႉၼင်ႇ မၢၼ်ႈမႃးယူႇၼႂ်းမိူင်းတႆးၼႆႉ မႃးယူႇၼႆႉ 70 ပီပၢႆၼႆႉ မၢၼ်ႈမႃးႁဵတ်းသင်ပၼ်မိူင်းတႆးၶႃႈ။ မၢၼ်ႈယွမ်းႁဵတ်း တင်းယၢင်ႇၵုင်ႇၶဝ် ၼေႇပျီႇတေႃႇၶဝ် ၶိုၼ်ႈယႂ်ႇၶိုၼ်ႈယႂ်ႇ ယၢင်ႇၵုင်ႇၶဝ် ၶိုၼ်ႈယႂ်ႇၶိုၼ်ႈယႂ်ႇ ဝဵင်းလိူဝ်ၶဝ်ၸိူဝ်းၼႆႉ သဵၼ်ႈတၢင်းၵႃးၶဝ် သဵၼ်ႈဢဝ်သဵၼ်ႈၶိုၼ်ႈ ႁူႉတိၵ်းတိၵ်းၶႃႈၼႆႉ။ မိူင်းႁဝ်းၼႆႉ ဢၼ်လီယင်းလႅဝ်ဢႃႈ ၼႃႇ ၶဝ်ႁဵတ်းသင်မၼ်း ယွၼ်ႉပိူဝ်ႈလႆႈ ၶဝ်ႁဵတ်းသင်ပၼ်။ တၢင်းၼၼ်ႉၼႆႉ ၶဝ်ၶူဝ်းၶွင်မိူင်းတႆးၼႆႉ ၵႂႃႇတင်းၼမ် ၶဝ်ႁဵတ်းသင်ပၼ် ယွၼ်ႉပိူဝ်ႈၶဝ်ႁူႉဝႃႈ မၼ်းဢမ်ႇၸႂ်ႈမိူင်းၶဝ်။ ဝၼ်းၼိုင်ႈ သင်ၸိူဝ်ႉဝႃႈ တႆးၽွမ်ႉၵၼ် ၵူၼ်းမိူင်းတႆးၽွမ်ႉၵၼ် တီႈၶဝ်ႁဵတ်းဝႆႉၵေႃႈ ႁဵတ်းဝႆႉပၼ်ၵူၼ်းမိူင်းတႆးၶဝ်ၵူၺ်းၼႆ။ ယွၼ်ႉပိူဝ်ႈၸိူင်ႉၼၼ်လႄႈ မၢၼ်ႈၶဝ်ၼႆႉ ဢမ်ႇယွမ်းႁဵတ်း။ မၢၼ်ႈမႃးတႄႇၵွင်းမူးၼႂ်းမိူင်းတႆးၼႆႉ မီးလၢႆဢၼ်ၶႃႈ။ ၶဝ်ဢမ်ႇယွမ်းတႄႇ ၼႃႇ ၶဝ်ဢမ်ႇယွမ်းမႃးတႄႇ။ ပေႃးၶဝ်တႄႇၵေႃႈ မၼ်းပဵၼ်ဢၼ်တီႈၼိၵ်ႈၼၢမ်ႇၶဝ်ၵူၺ်း ဝႆႉၼိူဝ်လွႆသုင်သုင်ဢေႃႈ ဢဝ်သိၼ်ယွၵ်ႇသိၼ်ယႅၵ်ႇဢေႃႈ လိၼ်ပႃႇႁဵဝ်ႈဢေႃႈ သႂ်ႇဝႆႉၵူႈတီႈဢေႃႈ ၼိူဝ်ၸိၵ်းလွႆၸိူဝ်းၼၼ်ႉ မၼ်းမၢၼ်ႈၶဝ်ႁဵတ်းဢႃႈ ၼႃႇ။ ယွၼ်ႉပိူဝ်ႈၸိူင်ႉၼၼ်ၼႃႇဝႃႈ ၵမ်းၼႆႉ ပေႃးႁဝ်းဢမ်ႇမီးဢၼ်ၵႅတ်ႇၶႄႁႄႉၵင်ႈမၼ်းၼႆ တေႃႇႁႂ်ႈႁဝ်းၵႂႃႇလူႇဝႆႉၵျွင်းဢွင်ႇ သွင်သၢမ်ထၢပ်ႈဢွင်ႇ ပိူၼ်ႈမႃးယိုဝ်းၵၼ်ဝႃႈ တုမ်ႉတၢမ်ႇတုမ်ႉတၢမ်ႇမႃးၼႆ ၸွင်ႇႁဝ်းဢဝ်လႆႈၶိုၼ်းဢဝ်ၶႃႈၼႆ ဢမ်ႇဢဝ်လႆႈ။ သင်ၸိူဝ်ႉဝႃႈ သိုၵ်းႁဝ်းၼႆႉ မီးႁူဝ်ႁဵင်မၼ်း မီးႁူဝ်မိုၼ်ႇမၼ်းဢေႃႈ၊ ၶိူင်ႈၵွင်ႈၵၢင်ႇႁဝ်းၵေႃႈ ၺႃးၵႅဝ်ႈၸႃႉၶႅမ်ႉလၢႆလၢႆဢေႃႈ။ မိူဝ်ႈၼၼ်ႉၼႆႉ ႁဝ်းလူႇဝႆႉ ႁဝ်းတၢၼ်းဝႆႉ ၸွင်ႇပိူၼ်ႈဢဝ်လႆႈ ၸွင်ႇပိူၼ်ႈလိုမ်းႁဝ်းပႅတ်ႈလႆႈ ဢမ်ႇလိုမ်းပႅတ်ႈလႆႈ။ ပေႃးမၼ်းမႃးၼႆ ပႆႇတၼ်းထိုင်ႁဝ်း ပိူၼ်ႈလိုမ်းမၼ်းထၢၼ်ႇတၢင်းဢဝ်ဢႃႈ။ ဢၼ်ၼႆႉ ၶႃႈၶႂ်ႈၸီႉၼႄဢၼ်ၼႆႉၵူၺ်း။ တူၺ်းၶႃႈလႄႈ ပေႃးပီႈၼွင်ႉၶဝ် လဵပ်ႈႁဵၼ်းတူၺ်းၶႃႈလႄႈ ၸွမ်သိုၵ်းလူင်ၸဝ်ႈသိုၵ်းၼႆႉ မၼ်းၸဝ်ႈၵုမ်ႇဢဝ်ငိုၼ်းၵႂႃႇလူႇတၢင်းလူႇဝႆႉ ၵွင်ႈလုၵ်ႈၼွင်ႉတပႄးၺႃး ၵွင်ႈယွၵ်ႇလၢႆလၢႆ သူၸဝ်ႈၵႂႃႇတူၺ်းၶႃႈလႄႈ။ ပေႃးႁၵ်ႉၸိူဝ်ႉၶိူဝ်းတႄႉတႄႉ တီႈၼႆႈလူဝ်ႇႁတ်းထတ်းသၢင်ဢႃႈ၊ တီႈၼႆႈလူဝ်ႇႁတ်းလၢတ်ႈဢႃႈ ၼႃႈ။ ဢမ်ႇၸႂ်ႈဝႃႈ ၵူဝ်ၶဝ် ဢႃႇၼႃႇၶဝ်ဢႃႈ၊ ႁဝ်းဢႃႇၼႃႇၶဝ် ဢမ်ႇၶႅမ်ႉသႃႇႁဝ်းၶႃႈလူး။ သူၸဝ်ႈတူၺ်းၶႃႈလႄႈ ပေႃးတႆးလႆႈပၢႆႈၼႆၼႆႉ မၼ်းပႃးပေႃႈပႃးမႄႈသူၸဝ်ႈႁဝ်းၶႃႈတင်းသဵင်ႈၸိူင်ႉၼႆဢႃႈ။ ၵမ်းၼႆႉ ပေႃးဝႃႈမၼ်းၸဝ်ႈၼႆႉ လႆႈထွမ်ႇငိၼ်းၵႂၢမ်းမၼ်းႁဝ်းလၢတ်ႈၼႆ မၼ်းၸဝ်ႈ ပေႃးဝႃႈမၼ်းၽိတ်းၸႂ်ၵေႃႈ မၼ်းလႆႈသင်ႇလုၵ်ႈၼွင်ႉမႃးၶႃႈႁဝ်းၵူၺ်း။ ပေႃးမၼ်းၽိတ်းၸႂ် မၼ်းလႅၵ်ႈလၢႆႈ ၸွင်ႇမၼ်းပဵၼ်ၽွၼ်းလီတႃႇႁဝ်းၶႃႈၼႆႉ ပဵၼ်ၽွၼ်းလီတႃႇႁဝ်းဢေႃႈ။ သူၸဝ်ႈဝူၼ်ႉတူၺ်းၶႃႈလႄႈ ပေႃးဝႃႈ ငိုၼ်း 1 လၢၼ်ႉၼႆႉ သိုဝ်ႉၵွင်ႈသၼ်ႇၼႆႉ ပိူၼ်ႈၶႅမ်ႉၶႅမ်ႉမၼ်းၼႆႉ ယိုဝ်းလႆႈလွႆတေႃႇလွႆဢေႃႈၼႆႉ၊ ယိုဝ်းလႆႈပႃးၵၢင်ဝၼ်းၵၢင်ၶိုၼ်း မီးၵွင်ႈမၢၼ်ႇထွင်ႇဝၼ်း လႆႈၵၢင်ဝၼ်းၵၢင်ၶိုၼ်းထႅင်ႈ ရႃးၶႃးမွၵ်ႈ 1 လၢၼ်ႉဝၢတ်ႇ။ သူၸဝ်ႈတူၺ်းၶႃႈ ပေႃးႁဝ်းမီးၵွင်ႈသၼ်ႇပိူၼ်ႈၼိုင်ႈလဝ်းၼႆ ၽႂ်တေမႃးလိုပ်ႈလမ်းလုၵ်ႈၼွင်ႉတပႄးႁဝ်းလဵၼ်ႈလႆႈႁဵတ်းၼႆ၊ ၽႂ်တေမႃးလိုပ်ႈလမ်းၵူၼ်းမိူင်းႁဝ်းလဵၼ်ႈလႆႈႁဵတ်းၼႆ။ မိူဝ်ႈလဵဝ်ၼႆႉ ၽႂ်ပဵၼ်ပေႃႈမႄႈၶူဝ်းလၢႆးၼႆႉ ယူႇမိူင်းတႆးပွတ်းႁွင်ႇၵေႃႈ ဢမ်ႇယူႇလႆႈလီလီ၊ မႃးယူႇမိူင်းတႆးပွတ်းၸၢၼ်းၵေႃႈ ဢမ်ႇယူႇလႆႈလီလီ ပႃးၵၼ်ပၢႆႈၼႃႇ။ တင်းတင်းလုၵ်ႈၸၢႆးၶဝ်ၼႆႉ ႁၢပ်ႇၵၢၼ်ၸိူဝ်ႉၸၢတ်ႈ ႁၢပ်ႇၵၢၼ်ၸိူဝ်ႉၶိူဝ်း ၵိၼ်ၸၢင်ႈၼွၼ်းၵတ်းယူႇၼႂ်းထိူၼ်ႇၼႃႇ။ ၵမ်းလိုၼ်းမႃး ပေႃႈမႄႈၶဝ်ၼႆႉ ႁိူၼ်းယေးႁႆႈၼႃး ဢမ်ႇႁၵ်ႉသႃလႆႈၼႆႉ ယွၼ်ႉပိူဝ်ႈသင်၊ ယွၼ်ႉပိူဝ်ႈၽူႈၼမ်းႁဝ်းၶႃႈ ဢမ်ႇႁႃပၼ်ၶိူင်ႈၵွင်ႈၵၢင်ႇတီႈၶႅမ်ႉၶႅမ်ႉၼႃႇ။ ႁဝ်းၵႂႃႇႁဵတ်းသိုၵ်းဢႃႈ လူဝ်ႇတိုၵ်းဢဝ်ယၢၼ်ယၢၼ်ဢဝ် ၵွင်ႈမီးၼႆႉ ႁဝ်းတေၵေႃႈႁူဝ်လႅၼ်ႈလေႃၶႃႈၼႆႉ ၼႃႇ။ လူဝ်ႇယိုဝ်းလႅၼ်ႈလႅၼ်ႈဢဝ် ၽူႈၶဵၼ်ၼႆႉ မႃးၵၢၼ်ၶိုၼ်ႈမႃးလီလီၼႆႉ လူဝ်ႇယိုဝ်းယၢၼ်ယၢၼ်ဢဝ် လၼ်ႇၼမ်ႉဢွၵ်ႇၼႆႉ ထႅၵ်ႉထႅၵ်ႉ ထႅၵ်ႉထႅၵ်ႉၼႆႉ ႁဝ်းတေၵႂႃႇၼႄးၽႂ်၊ ၵႂႃႇၼႄးၵူၼ်းသိုၵ်းႁဝ်းႁႃႉ၊ ၵႂႃႇၼႄးၵူၼ်းမိူင်းႁဝ်းၼႆႉ၊ ၵႂႃႇလႆႈၼႄးၽူႈၼမ်းမၼ်းၼႆၶႃႈ။ ၵူႈဝၼ်းၼႆႉ မိူင်းႁူမ်ႈတုမ်တူဝ်ၶႃႈ ၵွတ်ႇၽၢၼ်ၼႆႉ ၽႂ်ဢမ်ႇၵႂႃႇၼႄးၵူၼ်းမိူင်း၊ ၽႂ်ဢမ်ႇၵႂႃႇၼႄးၸၢဝ်းၶိူဝ်း၊ ပိူၼ်ႈၼႄးၽႂ်ၶႃႈ၊ ပိူၼ်ႈၼႄးမိၼ်းဢွင်ႇလႅင်ႇၶႃႈ။ ယွၼ်ႉပိူဝ်ႈသင်၊ ယွၼ်ႉပိူဝ်ႈမၼ်းပဵၼ်ၽူႈၼမ်းၶႃႈၼႃႇ။ သင်ၸိူဝ်ႉဝႃႈ မိၼ်းဢွင်ႇလႅင်ႇၼႆႉ ႁဵတ်းလီၵူၼ်းမိူင်းလႆႈ ၸၢမ်ႇၸေးၸိမ်ႇလႆႈ ယူႇလီၵတ်းယဵၼ်ၼႆ လုၵ်ႈၼွင်ႉတပႄးတၢႆလၢႆမိုၼ်ႇၵေႃႉ ၽႂ်ဢမ်ႇသူၼ်ၸႂ်ၶႃႈလူး၊ ၽႂ်ဢမ်ႇထၢမ်ႁႃ။ ၵူၺ်းၵႃႈ ပိူၼ်ႈတေယွင်ႈဢၢမ်းမိၼ်းဢွင်ႇလႅင်ႇဢိူဝ်ႈ သင်ၸိူဝ်ႉဝႃႈ မၼ်းႁဵတ်းပၼ်ဝၢၼ်ႈမိူင်းမၼ်းၶိုၼ်ႈယႂ်ႇ။ တီႈၶႃႈလၢတ်ႈၼႆႉ တီႈၶႃႈလၢတ်ႈလွင်ႈၸွမ်သိုၵ်းလူင်ၸဝ်ႈသိုၵ်းၼႆႉ ဢမ်ႇၸႂ်ႈႁဝ်းၸင်းမၼ်းၼႃႇ၊ ႁဝ်းၸဝ်ႈႁဝ်းၶႃႈၼႆႉ ၼပ်ႉယမ်မၼ်းၼႃႇ ၼႃႇ၊ ႁဝ်းၶႃႈၼႆႉ ၼပ်ႉယမ်မၼ်းၼႃႇ။ တႄႉ ပတိထိၼ်းမၼ်း ပတိတိၼ်ႇ ပၵတိၼ်ႇမၼ်းၼႃႇ ပပ်ႉယဵၼ်ဝၼ်းမၼ်း ဢဝ်ၶႅပ်းႁၢင်ႈသႂ်ႇ ႁဝ်းယင်းပႃးဝႆႉၸွမ်းၽႃႁိူၼ်းႁဝ်းၸိူဝ်းၼၼ်ႉၼႃႇ ၼႃႇ။ ယွၼ်ႉပိူဝ်ႈသင်ၶႃႈ ပီႈၼွင်ႉၶဝ် ဢွၼ်ၵၼ်ဝူၼ်ႉတူၺ်းၶႃႈလႄႈ။ ပေႃးမီးလုၵ်ႈယိင်းလုၵ်ႈၸၢႆး ယူႇဝႆႉၼႂ်းသိုၵ်းၶူဝ်းလၢႆးၼႆႉ ပေႃႈမႄႈမၼ်း ဢၼ်ယူႇဝႆႉၼႂ်းမိူင်းၵိုင် ယူႇဝႆႉၼႂ်းၵေးသီး မိူၼ်ၸိူင်ႉၼင်ႇ ၼွင်သွမ်း ၼႃႇ မိူင်းၵေးသီးၼႆႉ ၼွင်သွမ်း ၽၵ်းႁီႉ လွႆတွင်ႇ ဝၢၼ်ႈပၢင်ႇ ၼေႃႈ ဝၢၼ်ႈပၢင်ႇ မီးသွင်ဝၢၼ်ႈ ပၢင်ႇထမ်ႇမတ်ႉ ၼေႃႈ။ ၸိူင်ႉၼၼ်ၼႆႉ မိူဝ်ႈၵူႈပွၵ်ႈၼႆႉ ပဵၼ်သိုၵ်းၶေႃးလၢႆးတင်းၼၼ်ႉၼႃႇၼႆႉ လုၵ်ႈလၢၼ်ၶဝ် မိူဝ်ႈလဵဝ်ၼႆႉ ယွၼ်ႉပိူဝ်ႈလုၵ်ႈလၢၼ်ၶဝ်ၼႆႉ ဢမ်ႇယူႇလႆႈယဝ်ႉ ၶဝ်ၵေႃႈလႆႈပၢႆႈ ၶဝ်ပဵၼ်ပေႃႈမႄႈၶေႃးလၢႆး ပိူၼ်ႈၸွမ်းႁႃၸွမ်းၺွပ်း ၶဝ်ၵေႃႈလႆႈပၢႆႈ။ ယွၼ်ႉပိူဝ်ႈသင်လႄႈ ၶဝ်လႆႈပၢႆႈ၊ ယွၼ်ႉပိူဝ်ႈၵူၼ်းလူင်ႁဝ်းၼႆႉ ဢမ်ႇဝႆႉၵႃႈၶၼ်ၵွင်ႈၵၢင်ႇပဵၼ်ထီႉၼိုင်ႈ ၼႃႇ၊ ဢမ်ႇဝႆႉၵႃႈၶၼ်သိုၵ်းႁၢၼ်ႁဝ်းပဵၼ်ထီႉၼိုင်ႈ၊ သမ်ႉၵႂႃႇဝႆႉတႃႇၼၵုသူဝ်ႇပဵၼ်ထီႉၼိုင်ႈ။ ဢၼ်ၼႆႉ ၸွင်ႇႁဝ်းသုမ်းၶႃႈ။ ပေႃးထႃႈဝႃႈ ႁဝ်းၵႂႃႇႁဵတ်းၵုသူဝ်ႇလႄႈ ၵုသူဝ်ႇၼၼ်ႉမႃးၸွႆႈႁဝ်းၼႆ ႁဝ်းတေလႆႈပၢႆႈ၊ ႁဝ်းတေလႆႈပႅတ်ႈလႃႈ မေႃႇငိုၼ်းမေႃႇၶမ်းၶွင်ႁဝ်း ၸႂ်ႈၶႃႈၼႄႇ။ ႁဝ်းပေႃးဝႃႈ ႁဝ်းၵႂႃႇထပ်ႈတႃႇၼပႃႇရမီႇႁဝ်းၼမ်ၼမ်သေလႄႈ ပိူၼ်ႈလိုပ်ႈလမ်းႁဝ်းလႆႈၼၼ်ႉၼႆႉ တေလီႁဵတ်းဢေႃႈ ၸႂ်ႈၶႃႈ။ ၵမ်းၼႆႉ ႁဝ်းလႆႈၵႂႃႇႁဵတ်းၵုသူဝ်ႇၼႆႉ ၼပ်ႉလၢၼ်ႉမၼ်းၼႆႉႁဵတ်းဢႃႈ။ သင်ဝႃႈ မွၵ်ႈလူႇမွၵ်ႈတၢၼ်း မွၵ်ႈၵၢပ်ႈသွမ်းၵၢပ်ႈပၢၼ်ႉ ႁဝ်းၶႃႈဢမ်ႇဝႃႈသင်။ ဢၼ်ၼႆႉ မၼ်းပဵၼ်ဢဵၼ်ႁႅင်းလူင်ၸိူဝ်ႉၶိူဝ်းႁဝ်းဢႃႈ ၼႃႇ။ ပေႃးၶႂ်ႈထပ်ႈတႃႇၼပႃႇရမီႇ သီႇလပႃႇရမီႇၼႆႉ ဢဝ်မုၼ်ၸဝ်ႈမျၢတ်ႈမျၢတ်ႈ ဢမ်ႇလူဝ်ႇငိုၼ်းလူဝ်ႇတွင်းသင်ၼၼ်ႉ ပၢင်းမၼ်းၸဝ်ႈမႃးႁေႃးပၼ်ႁဝ်းလီလီ ၽတ်းၼမ်ႉၽႃႇဝႃႇပၼ်ႁဝ်း 7 ၶိုၼ်း 7 ဝၼ်း။ ယွၼ်ႉဝႃႈ ငိုၼ်းၶမ်းၵေႃႈ မၼ်းၸဝ်ႈဢမ်ႇလူဝ်ႇ မၼ်းလူဝ်ႇသင် ဢၼ်မၼ်းလူဝ်ႇၼၼ်ႉ လူဝ်ႇႁႂ်ႈႁဝ်းၶိုၼ်ႈယႂ်ႇမႂ်ႇသုင် လႆႈၵတ်းယဵၼ်သိူဝ်းသႃႇၵူၺ်း။ မိူဝ်ႈၼၼ်ႉတႄႉ ပၢင်းမႃးလႃႈ မုၼ်ၸဝ်ႈၸိူဝ်းၼၼ်ႉ ၸႂ်ႈၶႃႈၼႄႇ။ ဢမ်ႇၸမ်ပဵၼ်တီႈတေလႆႈဝႃႈ ၵႂႃႇဢဝ်ငိုၼ်းလူင်ပဵၼ်လၢၼ်ႉၵွင်မၼ်းမႃးၼႃႇ ၼႃႇ။ ၸိူဝ်ႉၶိူဝ်းႁဝ်းၼႆႉ ႁဝ်းလူဝ်ႇ ပေႃးငိုၼ်းလၢၼ်ႉၼႆ ဝူၼ်ႉတူၺ်းၶႃႈ။ ႁူင်းႁဵၼ်းႁဝ်း ပေႃးႁဵတ်းႁူင်းႁဵၼ်းၼႆ ႁဝ်းလႆႈလၢႆလင်ႁဝ်းဢႃႈ။ ၵမ်းၼႆႉ ပေႃးၸၢင်ႈၶူးသွၼ်ႁဝ်းၼႆ ႁႂ်ႈလၢႆလၢႆ ၵႃႈႁိုဝ် မိူဝ်ႈလဵဝ်ၼႆႉ ၶူးသွၼ်တႆးႁဝ်းၼႆႉ ပေႃးဢမ်ႇမီးငိုၼ်းလိူၼ်ၸႂ်ႉ ဢဝ်ၸေႇတၼႃႇၸႂ်သတ်ႉထႃႇ သွၼ်ပၼ်ၵၼ်ၵူၺ်း။ မိူဝ်ႈလဵဝ်ၼႆႉ ငိုၼ်းလိူၼ်တႆးႁဝ်း မိူၼ်ၸိူင်ႉၶူးၸိူဝ်းၼႆႉၶႃႈၼႃႇ၊ ၶူးသွၼ်မေႃသွၼ်ၼႆႉ ငိုၼ်းလိူၼ်ၶဝ်ၼႆႉ လႆႈလိူၼ် 1,000 ငိုၼ်းထႆးၵူၺ်းၼႃႇ။ ပေႃးဝႃႈၸၼ်ႉမၼ်းယႂ်ႇမႃးထႅင်ႈဢိတ်းၵေႃႈ လိူၼ် 2,000 ၵူၺ်း။ 2,000 ၼႆႉ ဝူၼ်ႉတူၺ်းၶႃႈ။ ပေႃးႁဝ်းၵႂႃႇ ပေႃးၶီႇၵႃး ႁဝ်းသႂ်ႇၼမ်ႉမၼ်းၵႃးၼႆႉ ႁဝ်းလႆႈတဵမ်ထၢင်ပွၵ်ႈလဵဝ်ၵူၺ်း 2,000 ၼႆႉၼႃႇ။ ဝူၼ်ႉတူၺ်းၶႃႈ။ ယႃႇပေလၢတ်ႈၼမ် ယႃႇပေလၢတ်ႈၼမ်လၢႆႁႅင်းၼွင်ႉ။ ဢၼ်ၼႆႉ ၸႂ်ႉဢွၵ်းဢေႃဢိတ်းၼိုင်ႈ၊ ဢၼ်ၼႆႉတႄႉ ၼႃႈတႄႉ တၢင်ႇႁၢင်ႈ ၶႅပ်းႁၢင်ႈၵူၼ်းယိင်း ၵူၺ်းၵႃႈ ဢမ်ႇႁူႉဝႃႈ ပဵၼ်ၵူၼ်းယိင်း ပဵၼ်ၵူၼ်းၸၢႆးၶႃႈ ဢမ်ႇႁူႉၶႃႈၼႃႇ။ ဢၼ်ၼႆႉ ႁႂ်ႈၼွင်ႉ ႁႂ်ႈပီႈၼၢင်းႁဝ်းၼႃႇ ပေႃးထၢင်ႇဝႃႈ ႁဝ်းပဵၼ်ၼွင်ႉၵေႃႈၼႃႇ ႁႂ်ႈပီႈၼၢင်းႁဝ်း ၸႂ်ႉဢွၵ်းဢေႃဢိတ်းၼိုင်ႈ။ ပေႃးမီးလုၵ်ႈၸၢႆးမႃးၵႂႃႇႁၢပ်ႇၵၢၼ်ၸိူဝ်ႉၸၢတ်ႈၼႆႉ ပဵၼ်ၸိူင်ႉႁိုဝ်ၼႆ ပႃႈႁဝ်းတေႁူႉ ၼွင်ႉႁဝ်းတေႁူႉ ၼမ်ပဵၼ်ၵေႃႈ ပီႈၼၢင်းႁဝ်းတေႁူႉၼႃႇ။ ႁဝ်းဢမ်ႇႁၼ်ၼႃႈမၼ်းလႄႈ ဢၼ်ၼႃႈမၼ်း ၶႅပ်းႁၢင်ႈပႆႇသႂ်ႇ ဢမ်ႇႁူႉၵၼ်လူးၼေႃႈ။ ဢွၼ်ၵၼ်ဝူၼ်ႉတူၺ်းလီလီၶႃႈ။ ဢၼ်ၼႆႉ ႁဝ်းၶႃႈဢမ်ႇလႆႈမႃးသၢၼ်ၶတ်းၼႃႇ။ ဢွၼ်ၵၼ်ဝူၼ်ႉတူၺ်းလီလီ။ ႁဝ်းတူၺ်းဢႃႈ မိူၼ်ၸိူင်ႉၼင်ႇ ၶွင်ႇသီႇဢဝ်ၶိုၼ်းၸိုင်ႈတႆးဢႃႈ သိုၵ်းၶွင်ၶဝ်ဢႃႈ ၶဝ်မိူဝ်းႁဵတ်းသၢင်ႈဝႆႉ မိူၼ်ၸိူင်ႉၼင်ႇ တင်းသီႇပေႃႉ ၵျွၵ်ႉမႄး ၸိူဝ်းၼၼ်ႉ တေၵမ်းလိုၼ်းမႃး ဢဝ်ႁဵတ်းဝႆႉပၼ်ပိူၼ်ႈမူတ်း ဢမ်ႇၸႂ်ႈၶႃႈၼႄႇ။ ႁႃႉ ႁဵတ်းဝႆႉပၼ်ပိူၼ်ႈမူတ်း ယွၼ်ႉပိူဝ်ႈသင်ၶႃႈ။ ယွၼ်ႉပိူဝ်ႈဢမ်ႇမီးၵွင်ႈ တႃႇတေႁပ်ႉမိုဝ်းပိူၼ်ႈ မႃးလိုပ်ႈႁဝ်း ဢမ်ႇမီး။ ယႃႇပေဢဝ်ၶေႃႈၵႂၢမ်းမၼ်းလၢတ်ႈဝႃႈ ႁဝ်းပဵၼ်ၵူၼ်းၶိူဝ်းလဵဝ်ၼႆႉ ဢမ်ႇၶႂ်ႈတိုၵ်းလႄႈ ႁဝ်းပၢႆႈ ဢမ်ႇမီးၶႃႈ။ သိုၵ်းၼႆႉ ၼမ်ႉၸႂ်ၸိူင်ႉၼႆ ၵမ်ႈၼမ် ဢမ်ႇမီး။ ၵူၼ်းၶိူဝ်းလဵဝ်ၼႆႉ ႁဝ်းပၢႆႈပၼ်ၼႆႉ ဢမ်ႇၶႂ်ႈတႆးတေႃႇတႆးလႆႈတိုၵ်းၵၼ်ၼႃႇ ပၢႆႈ။ လၢတ်ႈသိုဝ်ႈသိုဝ်ႈဝႃႈ ႁဝ်းဢမ်ႇမီးႁႅင်းႁပ်ႉမိုဝ်း၊ လၢတ်ႈသိုဝ်ႈသိုဝ်ႈဝႃႈ ၵွင်ႈႁဝ်းဢမ်ႇတိုၵ်းမၼ်းလႆႈၶၢဝ်းယၢဝ်း၊ မၢၵ်ႇၵွင်ႈႁဝ်းဢမ်ႇပဵင်းပေႃး လၢတ်ႈသိုဝ်ႈသိုဝ်ႈၼႃႇ။ ၵမ်းၼႆႉ ႁဝ်းႁူႉဝႃႈ ပၼ်ႁႃမၼ်း တႆးႁဝ်းလႆႈပၢႆႈလႆႈထွႆ။ ပေႃးဝႃႈ ႁဝ်းလႆႈထွႆတပ်ႉသိုၵ်းႁဝ်းၼိုင်ႈတီႈၼႆႉ ႁဝ်းသုမ်းဢီႈသင်ၼႆ ၼိုင်ႈ သုမ်းသိုၵ်းႁဝ်း၊ သွင် သုမ်းၵူၼ်းမိူင်းႁဝ်း၊ သၢမ် သုမ်းၼမ်ႉလိၼ်ႁိၼ်ၽႃႁဝ်းၶႃႈၼႃႇ။ ၶွၼ်ႇတႃႇႁဝ်းတေၵဵပ်းမႃး လေႃႇလဵင်ႉတပ်ႉသိုၵ်းႁဝ်းၼၼ်ႉၵေႃႈ ႁဝ်းဢမ်ႇလႆႈၶွၼ်ႇသင်မဵဝ်း။ ႁဝ်းသုမ်းတင်းၼမ်တင်းလၢႆၶႃႈ။ ယွၼ်ႉပိူဝ်ႈသင်၊ ယွၼ်ႉပိူဝ်ႈႁဝ်းဢမ်ႇမီးၶိူင်ႈမိုဝ်းၵူၺ်း၊ ႁဝ်းဢမ်ႇမီးၶိူင်ႈလၢၵ်ႈၼၢၵ်ႈ တႃႇတေႁပ်ႉမိုဝ်းမၼ်းၵူၺ်း။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၶႂ်ႈႁႂ်ႈတႆးႁဝ်းၶႃႈၼႆႉ ၼႂ်းၵၢပ်ႈပၢၼ်ၶၢဝ်းယၢမ်းမိူဝ်ႈလဵဝ်ၼႆႉ ၶႃႈယူႇမိူဝ်ႈၶဝ်ၵႂၢမ်းလၢတ်ႈၶႃႈၼႆႉ ဢမ်ႇၵႂႃႇလၢင်ႉဢွၵ်းဢေႃတႆးႁဝ်းလႆႈ၊ ဢမ်ႇလၢင်ႉဢွၵ်းဢေႃတႆးႁဝ်းလႆႈ။ ယွၼ်ႉပိူဝ်ႈ တႆးႁဝ်းၼႆႉ မၼ်းသိုမ်းသပ်းမႃး ၶဝ်ႈၼႂ်းသဵၼ်ႈၼိူဝ်ႉသဵၼ်ႈလိူတ်ႈမႃး၊ လွင်ႈလူႇလွင်ႈတၢၼ်းၼႆႉ ၶဝ်ႈမႃးၸဵမ်မိူဝ်ႈပၢၼ်ပူႇပၢၼ်မွၼ်ႇႁဝ်းယဝ်ႉ။ ဢၼ်ၼႆႉတႄႉ တႆးႁဝ်းၶႃႈ လၢင်ႉသင်ၵေႃႈ လၢင်ႉဢမ်ႇဢွၵ်ႇလႆႈၼႃႇ။ ၵူၺ်းၵႃႈ ႁႂ်ႈမၼ်းလႅၵ်ႈလၢႆႈၶႃႈ၊ ၶႃႈဢမ်ႇႁႂ်ႈလၢင်ႉၵေႃႈ ႁႂ်ႈမၼ်းလႅၵ်ႈလၢႆႈ။ တေႁဵတ်းႁိုဝ် ႁႂ်ႈမၼ်းလႅၵ်ႈလၢႆႈ ဝႃႈၼၼ် ႁႂ်ႈတႆးဝူၼ်ႉတူၺ်းတီႈၼႆႈၼႃႇ။ ပေႃးမႃးတူၺ်း လွင်ႈဢၼ်ထွတ်ႈဢၼ်မျၢတ်ႈၼႆႉ မိူင်းမၢၼ်ႈၼႆႉ ၼမ်လိူဝ်မိူင်းထႆး၊ ၼမ်လိူဝ်မိူင်းတႆး၊ ၶႂ်ႈဝႃႈ ၼမ်လိူဝ်ၵူၼ်းၼႂ်းၵမ်ႇၽႃႇၵေႃႈ ဝႃႈလႆႈ။ ဝၼ်းမိူဝ်ႈလဵဝ်ၼႆႉ ဢၼ်ထွတ်ႈဢၼ်မျၢတ်ႈတင်းလၢႆၸိူဝ်းၼၼ်ႉ ၸွင်ႇမႃးၵုမ်းၶွင်းသင်ပၼ်ၵူၼ်းမိူင်းမၢၼ်ႈၶႃႈ။ ၸွင်ႇမႃး၊ ဢမ်ႇမႃးၶႃႈ။ ဢၼ်မႃးၵုမ်းၶွင်း တူၺ်းထိုင် ၵႅတ်ႇၶႄႁႄႉၵင်ႈ ၸွႆႈထႅမ်ပၼ်ၵူၼ်းမိူင်းမၢၼ်ႈယူႇ ဝၼ်းမိူဝ်ႈၼႆႉၼႆႉ မိူင်းၶႄႇ မိူင်းထႆး မိူင်းၵမ်ႇပူးတီးယႃး မိူင်းလၢဝ်း မိူင်းဢိၼ်းတီးယႃး ဢမေႇရိၵၢၼ်ႇ ၵျႃႇပၢၼ်ႇ ၵဝ်းလီတႂ်ႈ မိူင်းၸိူဝ်းၼႆႉလၢႆလၢႆၶႃႈ တီႈသူင်ႇၵူၼ်းၶဝ်ၶဝ်ႈမႃးၼႆႉ ဝႅတ်ႉၼၢမ်းၶဝ်ၸိူဝ်းၼႆႉ သူင်ႇၵူၼ်းၶွင် သူင်ႇသိုၵ်းၶဝ် သူင်ႇၶိူင်ႈမိၼ်ၶဝ် သူင်ႇၶဝ်ႈၼမ်ႉတၢင်းၵိၼ်ၶဝ် မႃးၸွႆႈၵူၼ်းမိူင်းမၢၼ်ႈၶႃႈၼႆႉ။ ၵမ်းၼႆႉ ဢၼ်ၶဝ်ဝႃႈ ၸဝ်ႈလီၽီမျၢတ်ႈၶဝ် ထွတ်ႈဢၼ်မျၢတ်ႈၶဝ်ၸိူဝ်းၼၼ်ႉ ပၢႆႈၵႂႃႇလႂ်မူတ်းဢႃႈ။ ပၢႆႈၵႂႃႇတီႈလႂ်ၼႆ ပၢႆႈၵႂႃႇယူႇၸွမ်းၽင်ႇတၢင်း ဢမ်ႇမီးၵျွင်းယူႇ ဢမ်ႇမီးၵူႇၼွၼ်းဢဝ်ၵမ်းၼႆႉ ၼႃႇ။ ဢၼ်ထွတ်ႈဢၼ်မျၢတ်ႈၼႆႉ ဢမ်ႇၸႂ်ႈဝႃႈဢမ်ႇလီ လီဢိူဝ်ႈ မၼ်းလီတွၼ်ႈတႃႇတူဝ်ၽႂ်တူဝ်မၼ်းၵေႃႈ ဢၼ်ထွတ်ႈမျၢတ်ႈၼႆႉ ၵဝ်ႁဵတ်းလီၼႃႇ တေမႃးၶုမ်ႉၶွင်းဝၢၼ်ႈမိူင်းၶဝ် ၵဝ်မၼ်းပဵၼ်လႆႈ ၵၢၼ်ႁဵတ်းလီတႃႇတေမႃးၶုမ်ႉၶွင်းဝၢၼ်ႈမိူင်းလႄႈ ၵူၼ်းမိူင်းႁဝ်းၼၼ်ႉ ၽူႈၼမ်းႁဝ်းမီးၺၢၼ်ႇဢွၵ်းဢေႃပၢႆးဝူၼ်ႉဢၼ်ၵႂၢင်ႈၵႆ ႁႃၶိူင်ႈလၢၵ်ႈၼၢၵ်ႈဢၼ်ၶိုတ်းၸၼ်ႉၶိုတ်းၵၢပ်ႈမႃး ၵႅတ်ႇၶႄႁႄႉၵင်ႈပၼ်ၵူၼ်းမိူင်းႁဝ်း ဢၼ်ၼႆႉၵေႃႈ တေၵႅတ်ႇၶႄပၼ်ၵူၼ်းၶိူဝ်းၼၼ်ႉ တေယူႇလႆႈ။ မိူၼ်ၼင်ႇမိူင်းထႆးၼႆႉ ၶဝ်ယူႇၵတ်းယဵၼ်လႆႈ လၢႆလၢႆမိူင်း ႁႅင်းပိူၼ်ႈယူႇၵတ်းယဵၼ်လႆႈ။ သူၸဝ်ႈတူၺ်းၶႃႈလႄႈ ငိုၼ်းပိူၼ်ႈၸႂ်ႉ တႃႇတေၸႂ်ႉၼႂ်းၵၢၼ်သိုၵ်းပိူၼ်ႈၼႆႉ တေႃႇ 1 ပီၵူၺ်းၼႆႉ မိူင်းထႆးၼႆႉ ၶဝ်ၸႂ်ႉၼႆႉ 400,000 500,000 လၢၼ်ႉၼႃႇ တေႃႇ 1 ပီၵူၺ်း လၢၼ်ႉထႆးၶႃႈၼႃႇ တေႃႇ 1 ပီၵူၺ်း တေသိုဝ်ႉၶိူင်ႈမိၼ်ၼႆႉ တေသိုဝ်ႉလၢႆလၢႆလမ်း ပိူၼ်ႈတမ်းဝၢင်းၵႃႈၶၼ်မၼ်းၸိူင်ႉၼႆ တေသိုဝ်ႉလူတ်ႉထၢင်ၵႃးတႅင်ႉမႃးၼႆႉ ၼႃႇ ပိူၼ်ႈတေသိုဝ်ႉၶိူင်ႈလၢၵ်ႈၼၢၵ်ႈ တရူၼ်းၶဝ်ႈမႃးၼႆႉ ဢၼ်မၼ်းၵေႃႈ တေသူင်ႇၵူၼ်းပိူၼ်ႈၵႂႃႇႁဵၼ်းၵႂႃႇသွၼ်မႃးၼႆႉ ပိူၼ်ႈပွႆႇၵူၼ်းပိူၼ်ႈၵႂႃႇထိုင် မိူင်းလႂ်ၶိုၼ်ႈယႂ်ႇ ပိူၼ်ႈပွႆႇၵူၼ်းပိူၼ်ႈၵႂႃႇႁဵၼ်းမိူင်းၼၼ်ႉၼႃႇ ၵဵဝ်ႇၵပ်းလွင်ႈၶိူင်ႈလၢၵ်ႈၼၢၵ်ႈၼႆႉ။ မိူဝ်ႈလဵဝ်ၼႆႉ သိုၵ်းတႆးႁဝ်းၶႃႈ မီးၸုမ်းလႂ်ၶႃႈ သူင်ႇၵူၼ်းႁဝ်း ဢဝ်ငိုၼ်းၶွင်ႁဝ်း ၼပ်ႉလၢၼ်ႉဝၢတ်ႇၶွင်မၼ်းၼၼ်ႉ သူင်ႇၵူၼ်းႁဝ်းၵႂႃႇႁဵၼ်း ၽၢႆႇႁဵတ်းၶေႇမီႇမႃးဢိူဝ်ႈ ၽၢႆႇႁဵတ်းၶိူင်ႈလၢၵ်ႈၼၢၵ်ႈမႃးဢိူဝ်ႈ ၵႂႃႇသိုဝ်ႉၶိူင်ႈလၢၵ်ႈၼၢၵ်ႈမႃး တင်ႈႁူင်းၵၢၼ်ႁူင်းငၢၼ်း ၼႂ်းပိုၼ်ႉတီႈႁဝ်း မီးတီႈလႂ်ၶႃႈ။ မီး။ ၵမ်းၼႆႉ ပေႃးၵူၼ်းထူပ်း ၵူၼ်းႁဝ်းထူပ်းၽေးၼႆ တေႁႂ်ႈၶဝ်ႁႂ်ႈၸွႆႈ။ ၵမ်းၼႆႉ ပေႃးၵူၼ်းႁဝ်းထူပ်းၽေး ပၢႆႈပၢင်တိုၵ်းမႃး ၶဝ်ႁႂ်ႈၸွႆႈ။ ယွၼ်းလူၶၢမ်ႇၵူၼ်းဝၢၼ်ႈၵူၼ်းမိူင်း ႁႂ်ႈၶိုၼ်းဢဝ်ၵႂႃႇၸွႆႈၶိုၼ်းၵၼ်ၶႃႈ။ ယွၼ်ႉပိူဝ်ႈၸိူင်ႉၼၼ် ၸင်ႇဝႃႈ ၵၢၼ်ဢၼ်ၼႆႉ ၵၢၼ်သႃႇသၼႃႇ ၵၢၼ်လူႇၵၢၼ်တၢၼ်းၼၼ်ႉ ၶႃႈဢမ်ႇသၢၼ်ၶတ်း။ ၵူၺ်းၵႃႈ ႁႂ်ႈမၼ်းၸႅၵ်ႇၽႄၼႃႈတီႈမၼ်းၼႆႉလီလီ။ ဢၼ်တႆးလူဝ်ႇၼႃႇၼႃႇ မိူဝ်ႈလဵဝ်ၼႆႉ ၶိူင်ႈၵွင်ႈၵၢင်ႇ ၶိုတ်းၸၼ်ႉၶိုတ်းၵၢပ်ႈ ႁႅင်းၸႂ်သိုၵ်းႁဝ်း ဢမ်ႇၸႂ်ႈဝႃႈ တိုၵ်းတီႈလႂ် သုမ်းတီႈၼၼ်ႈ တိုၵ်းတီႈလႂ် ထွႆတီႈၼၼ်ႈ တေၵႂႃႇႁႅင်းၸႂ်သိုၵ်းႁဝ်းတီႈလႂ်။ ၵမ်းၼႆႉ ပေႃႈမႄႈၸဝ်ႈၵဝ်ႇၼႆႉ သူင်ႇလုၵ်ႈၸၢႆးၸဝ်ႈၵဝ်ႇ ၵႂႃႇႁဵတ်းသိုၵ်း ႁႂ်ႈၸွမ်းၸၢႆႇပၼ်ငိုၼ်းလိူၼ် လၢႆလိူၼ်လၢႆ ၸၢႆႇပၼ်ၵူႈလိူၼ်ၼႃႇ ၸၢႆႇပၼ်ၵူႈပီ တေႃႇမၼ်းပေႃးပွၵ်ႈၶိုၼ်းႁိူၼ်းၼႆႉ။ ၵမ်းလိုၼ်းမႃး ပေႃႈမႄႈမၼ်းသမ်ႉ တိူဝ်ႉၶႆႈလွၵ်းၼၼ်ႉ မၼ်းၵေႃႈဢမ်ႇႁၵ်ႉသႃလႆႈ။ ပိူၼ်ႈမၼ်းမႃးပေႉၵိၼ်ၼႆ ၵမ်းဝႃႈပိူၼ်ႈတဵၵ်းမိပ်ႇငႅၼ်းတိင်ႇတိင်ႇၼႆ လႆႈပၢႆႈထႅင်ႈၼႆ ဢၼ်ၵႂႃႇႁဵတ်းသိုၵ်းၵမ်းလႆႈသင်ဢဝ်လႃႇ။ ဢၼ်ၼႆႉၶႃႈၼႆႉ ၶႃႈမၢႆထိုင်ဢၼ်ၼႆႉၼႃႇ ဢၼ်မီးၼွင်ႉယိင်း ၼွင်ႉယိင်းဢႃႈ ၼွင်ႉၸၢႆး ၼွင်ႉယိင်းဢႃႈၼႃႇ လႆႈပဵၼ်ၼၢင်းယိင်းၶႃႈလူး မိူဝ်ႈၵႆႈ ၵူၺ်းၵႃႈႁွင်ႉၶႃႈဝႃႈ ၼွင်ႉၸၢႆးၼႆၶႃႈၼႃႇ ၶႃႈၵေႃႈယိၼ်းၸူမ်းဢိူဝ်ႈၶႃႈၼႃႇ။ တီႈမၼ်း တီႈဝႃႈလၢတ်ႈဝႃႈ ပိူၼ်ႈလူၶွင်လွင်ႈၶွင်ပိူၼ်ႈဢိူဝ်ႈ မၼ်းၵဵဝ်ႇၸွမ်းႁဝ်း ပိူၼ်ႈၶႂ်ႈလူ ပိူၼ်ႈၶႂ်ႈလူၵေႃႈ ယႃႇလူမၼ်းၼႃႇ။ မၼ်းၸႂ်ႈဝႃႈ ၶႃႈဢမ်ႇၶႂ်ႈလူ ဢၼ်ၶႃႈလူ ၶႃႈမီးဢိူဝ်ႈ။ ၵူၺ်းၵႃႈ ၶႃႈဢမ်ႇဢဝ်ၶူဝ်းၶွင်ၽႅၼ်ႇလိၼ်ႁဝ်းၼႆႉ ၵႂႃႇလူၼႃႇ။ မၼ်းပဵၼ်ႁႅင်းၼႂ်းတိၼ်ၼႂ်းမိုဝ်းၶႃႈ ၶႃႈၵႂႃႇလူလႆႈ ၶႃႈပေႉၸႂ်လူလႆႈၸွႆႈ ၶႃႈလူၸွႆႈ ၶႃႈပေႉၸႂ်လူလႆႈၵူမ်ႈ ၶႃႈလူၵူမ်ႈ ၶႃႈပေႉၸႂ်ယူႇလူလႆႈႁဵင် ၶႃႈလူႁဵင်ၼၼ်ႉ မၼ်းၵေႃႈပၼ်တၢင်းယုပ်ႈယွမ်းၽႂ်ၼႃႇ။ ၵူၺ်းၵႃႈ ပေႃးပဵၼ်ၽူႈၼမ်းႁဝ်းဢႃႈ မဵဝ်းၵၢၼ်ၽူႈၼမ်းသိုၵ်းၵၼ်ဝႃႈၼႆ လုၵ်ႈၼွင်ႉတပႄးၼႆႉ မၼ်းႁူဝ်မိုၼ်ႇမၼ်းယူႇတႂ်ႈမၼ်းဢႃႈၼႃႇ။ ၵူၼ်းမိူင်းႁဝ်းၼႆႉ ၼပ်ႉလၢၼ်ႉမၼ်းၼႆႉ မီးတၢင်းမုင်ႈမွင်းတီႈၶဝ်ဢႃႈ။ ၸွင်ႇလႆႈဝႃႈ ၵၢၼ်ၽူႈၼမ်းႁဝ်း တေဝူၼ်ႉမိူၼ်ၸိူင်ႉၵူၼ်းမိူင်းထမ်ႇမတႃႇၵူၺ်းၼႆ သမ်ႉတေႁဵတ်းၽူႈၼမ်းယင်းၶႃႈလႃႇ။ ပွႆႇဢၼ်ပိူၼ်ႈၵႄႈလိူဝ်ၼၼ်ႉမႃးႁဵတ်းလႆႈ ပေႃးၼၼ်ၸႂ်ႈၶႃႈၼႆ။ ယွၼ်ႉပိူဝ်ႈပဵၼ်ၽူႈၼမ်းႁဝ်း တေလႆႈဝူၼ်ႉၼမ်လိူဝ်ပိူၼ်ႈ တေလႆႈႁဵတ်းၼမ်လိူဝ်ပိူၼ်ႈ တေလႆႈပွင်ႇၸႂ်ၼမ်လိူဝ်သေပိူၼ်ႈၶႃႈၼႃႇ။ ဢမ်ႇၸႂ်ႈဝႃႈ ဢဝ်ငိုၼ်းလၢၼ်ႉၼႆႉ ၵႂႃႇၵွင်ႈသႂ်ႇ ၵွင်ႈသႂ်ႇ ၵျွင်းၼၼ်ႉ ၵျွင်းၼႆႉ ၵျွင်းၼၼ်ႉ ၵျွင်းၼၼ်ႉ သူၸဝ်ႈဝူၼ်ႉတူၺ်းၶႃႈ။ 1 ပီၼႆႉ ၵႂႃႇႁဵတ်းၵုသူဝ်ႇပႅတ်ႈၼႆႉ လၢႆလၢၼ်ႉၼၼ်ႉၼႃႇ။ ၸွမ်သိုၵ်းလူင်ၸဝ်ႈသိုၵ်းၶဝ်ၼႆႉ လၢႆလၢၼ်ႉၼၼ်ႉၼႃႇ တေႃႇ 1 ပီၵူၺ်း။ ၵျွင်းၼႆႉ 60 ဝႃႈ ၵျွင်းၼႆႉ 80 ဝႃႈ ၵျွင်းၼႆႉ 100 ဝႃႈ ၵျွင်းၼႆႉ 1000 ဝႃႈ လူဢွင်ႇၵႂႃႇႁႂ်ႈၼၼ်ႉၼႃႇ။ လုၵ်ႈၼွင်ႉတပႄးၸဝ်ႈၵဝ်ႇၼႃႇၶႃႈ သူၸဝ်ႈတူၺ်းၶႃႈလူး လူဝ်ႇယိုဝ်းၽူႈၶဵၼ်မၼ်းမၼ်းၼႃႇ။ ၵွင်ႁဝ်းၼႆႉ တိုၵ်ႉလႆႈဢဝ်သၢႆယႃႈပူၵ်းလူင် တိုၵ်ႉၶၢတ်ႈဝႆႉ ပေႃးဝႃႈဢမ်ႇၶၢတ်ႈၼႆ ပေႃးယိုဝ်းမႃး မၼ်းၸၢင်ႈသဵၼ်ႈဢွၵ်ႇ လႆႈဢဝ်သၢႆယႃႈပူၵ်းလူင် ၶၢတ်ႈၼႅၼ်ႈၼႅၼ်ႈၼႆ ပဵၼ်ၵွင်ႈမိူဝ်ႈပၢၼ်ၸဝ်ႈၶုၼ်သႃႇ ၽင်လိၼ်ဝႆႉၼႆ။ ဢၼ်ၼႆႉ ၸွင်ႇမၼ်းၵိုင်ႇၼၼ်ႉၼႆပဵၼ်ၶႃႈ။ ဢသၢၵ်ႈသိုၵ်းႁဝ်းၶႃႈ ပေႃးဝႃႈၵွင်ႈႁဝ်းၶႅမ်ႉၼႆ ပိူၼ်ႈတၢၼ်ႇယိုဝ်းလႆႈ ႁဝ်းပိူၼ်ႈယိုဝ်းလႆႈ ႁဝ်းတၢၼ်ႇယိုဝ်းလႆႈပိူၼ်ႈ တၢင်းႁဝ်းယိုဝ်းလႆႈ။ ၵမ်းၼႆႉ ပေႃးၵွင်ႈႁဝ်းၶႅမ်ႉ ႁဝ်းငွႆးယိုဝ်းပိူၼ်ႈလီလီ ၵေႃႈယိုဝ်းထၵ်း ထၵ်းၼႆ ပိူၼ်ႈဢဝ်သၼၢႆႇပႃႇႁႆႇမႃးပုင်ႈ ဢွၵ်းဢွင်တႅၵ်ႇယၢႆႈဢဝ်ပႅတ်ႈယဝ်ႉဢႃႈ။ ၸွင်ႇသုမ်း ဢသၢၵ်ႈမၼ်းသုမ်း ယွၼ်ႉပိူဝ်ႈၵွင်ႈယွၵ်ႉၼိုင်ႈလဝ်းၼႆ တီႈၶႆႈမၼ်းပဵၼ်ၶႃႈၼႆႉ ၼႃႇ။ ဢသၢၵ်ႈမၼ်းၼၼ်ႉယႂ်ႇလိူဝ် ပေႃးဝႃႈမၼ်းယင်းမီးဢသၢၵ်ႈသၢႆၸႂ်ၼႆ မၼ်းၵႂႃႇႁဵတ်းသိုၵ်းၼႆ မၼ်းႁႃငိုၼ်းမႃးၼႆၸိုင် မၼ်းလႆႈၵွင်ႈယွၵ်ႉၼၼ်ႉလၢႆလဝ်းၵမ်းလဵဝ်ဢႃႈ။ ၵူၺ်းၵႃႈ မၼ်းလႆႈဢဝ်ဢသၢၵ်ႈမၼ်းၵႂႃႇလႅၵ်ႈဢဝ်ၵွင်ႈယွၵ်ႉၼိုင်ႈလဝ်းဢႃႈ။ ဢသၢၵ်ႈမၼ်းၼၼ်ႉ ၵႅတ်ႇၶႄၵွင်ႈယွၵ်ႉၼိုင်ႈလဝ်းဢႃႈ ၵိုင်ႇတၢၼ်ႇလီပဵၼ်ၶႃႈ။ ပီႈၼွင်ႉၶဝ်ဝႃႈ မႅၵ်ႉၶူင်းမူၺ်းလႄႈ ၽျူၵ်ႉဢူင်း ၵူဝ်ႇၸီးၼႆၶႃႈဝႃႈ။ ဢၼ်ၼၼ်ႉတႄႉ မၼ်းပဵၼ်သုၼ်ႇလႆႈသုၼ်ႇၼၼ်ႉၶႃႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၶႃႈၶႂ်ႈႁႂ်ႈမိူဝ်ႈလဵဝ်ၼႆႉ တႆးၵူႈၵေႃႉၵေႃႉၼႆႉ ဢၼ်တီႈသူၸဝ်ႈၶႃႈလႆႈပၢႆႈၵႂႃႇမိူင်းၶႄႇမိူင်းထႆး ၸႅၼ်ႇထႅဝ်ၵၼ်ၶဝ်ႈမိူင်းပိူၼ်ႈ ပေႃးတၼ်း ၽုင်ပူၵ်ႇ ၽုင်မႅင်းမဝ်ၼႆႉ ၽုင်မူတ်ႉ ၽုင်ပူၵ်ႇၼႆႉ မၼ်းပဵၼ်ယွၼ်ႉပိူဝ်ႈသင်ၶႃႈၼႆႉ ႁႃႉ။ မၼ်းပဵၼ်ယွၼ်ႉပိူဝ်ႈႁဝ်းမီးငိုၼ်းၼႆ ၵုမ်ႇၵႃႇဢွၼ်ၵူမ်ႈၼႃႈ လပ်းႁူလပ်းတႃ ႁဵတ်းၵုသူဝ်ႇမဵဝ်းလဵဝ်ၵူၺ်း ၵၢၼ်ၸိူဝ်ႉၵၢၼ်ၶိူဝ်းႁဝ်းလိုမ်းဝူၼ်ႉ ၶိူင်ႈလၢၵ်ႈၼၢၵ်ႈႁဝ်းဢမ်ႇမီး ဢမ်ႇၸူႉၵၼ်သိုဝ်ႉ ၼႃႈ။ ငိုၼ်းႁဝ်းမီးမႃး ၶုၵ်းၸႂ်လႆႈၼႃႈ ဢၼ်ထွတ်ႈဢၼ်မျၢတ်ႈ ၵမ်းလိုၼ်းမႃး ဢၼ်ထွတ်ႈဢၼ်မျၢတ်ႈ ႁဝ်းၵေႃႈလႆႈပႅတ်ႈဢဝ်တူၺ်းၵေႃႈ ၵွင်းမူးၵဝ်ႇၼႆႉ မိူဝ်ႈလဵဝ်တူၺ်း တင်ႈတႄႇၵေးသီးလူင်းမႃးထိုင်မိူင်းၵိုင် မႃးထိုင်လၢႆးၶႃႈ တေႃႇပေႃးထိုင်မိူင်းၼွင် တေႃႇပေႃးထိုင်မိူင်းၼွင် ၵၢၼ်ၼပ်ႉလႆႈၶႃႈလႄႈ ၵွင်းမူးၵဝ်ႇၵႄႇၼႆႉ ၼပ်ႉပေႃးဢမ်ႇလႆႈ ၶႂ်ႈပေႃးဢမ်ႇသဵင်ႈဢႃႈ။ ၶႃႈမိူဝ်ႈလဵဝ်မႃးတူၺ်းမူတ်းယဝ်ႉၸိူင်ႉၼႆ။ ၵွင်းမူးၵဝ်ႇၼႆႉ ၵႂႃႇယူႇတီႈလႂ်ၵေႃႈ ၵမ်းၽၵ်းၶီႈၶိုၼ်ႈၼႆ မႆႉၺွင်ႇၶိုၼ်ႈၼႆ မၢၵ်ႇယႃႈမိူင်းႁၢမ်းၶိုၼ်ႈၼႆ မၢၵ်ႇၼႃႈၵၢတ်ႈၶိုၼ်ႈၼႆ မၢၵ်ႇၵၼ်ႈၵမ်ၶိုၼ်ႈၼႆ တဵမ်မူတ်းယဝ်ႉ။ ၼႆႉ ဢၼ်ထွတ်ႈဢၼ်မျၢတ်ႈႁဝ်းတင်းၼၼ်ႉၼႃႇ ၸွင်ႇႁဝ်းၵႅတ်ႇၶႄမၼ်းလႆႈၼႆႉ ၸွင်ႇႁဝ်းၵႅတ်ႇၶႄမၼ်းလႆႈ ဢမ်ႇၵႅတ်ႇၶႄမၼ်းလႆႈ။ ယွၼ်ႉပိူဝ်ႈသင် ယွၼ်ႉပိူဝ်ႈႁဝ်းဝႃႈ ဢိူဝ်ႈ ဢၼ်ႁဝ်းလူႇႁဝ်းတၢၼ်းၼႆႉ ႁဝ်းဢမ်ႇမုင်ႈမွင်းဢၼ်တွပ်ႇတႅၼ်း ႁဝ်းဢမ်ႇမုင်ႈမွင်းဢၼ်တွပ်ႇတႅၼ်း ႁဝ်းမီးၸေႇတၼႃႇလူႇ မီးၸႂ်ၸေႇတၼႃႇၸိူမ်းၸိူမ်း ႁႂ်ႈလူႇၵႂႃႇၵူၺ်း။ ၶိုၼ်းလိုမ်းဝူၼ်ႉတူၺ်းဝႃႈ ၼင်ႇႁိုဝ်ၵဝ်တေဢမ်ႇလႆႈပၢႆႈ ၼင်ႇႁိုဝ်ပေႃႈမႄႈၵဝ်တေဢမ်ႇလႆႈပၢႆႈ ၵူၼ်းမိူင်းႁဝ်းတေဢမ်ႇလႆႈပၢႆႈ ၸိူဝ်ႉၶိူဝ်းတေဢမ်ႇလႆႈယွမ်း ပိူၼ်ႈတေဢမ်ႇမႃးလိုပ်ႈလမ်းႁဝ်း ပိူၼ်ႈတေဢမ်ႇပေႉၵိၼ်ႁဝ်းလႆႈၼႆ ႁဝ်းလူဝ်ႇမီးဢီႈသင် ႁဝ်းလူဝ်ႇမီးၽူႈၼမ်းဢၼ်မေႃႁၢင်ႈႁႅၼ်းၶိူင်ႈၵွင်ႈၵၢင်ႇၶိုတ်းၵၢပ်ႈ။ ပေႃးႁဝ်းမီးၶိူင်ႈၵွင်ႈၵၢင်ႇၼမ်ၼမ် သိုၵ်းႁဝ်းၼၼ်ႉ ဢဝ်တီႈလႂ်မႃးၵေႃႈလႆႈ။ ပေႃးႁဝ်းမီးသိုၵ်းၼမ်ၼမ် တႃႇႁဝ်းတေလႆႈပၢႆႈဢမ်ႇမီး။ ဝၼ်းမိူဝ်ႈလဵဝ်ၼႆႉ သူၸဝ်ႈတူၺ်းၶႃႈ ၶူဝ်းၶဵဝ်ၶူဝ်းလၢႆးတိုၵ်းၵၼ်ဢေႃႈ ၽႂ်ပၢႆႈၶႃႈ။ ၵူၼ်းမိူင်းပၢႆႈ ပေႃးဢမ်ႇပၢႆႈၵေႃႈတၢႆဢႃႈ ၼႃႈ ပေႃးဢမ်ႇပၢႆႈၵေႃႈ ပေႃးၼႂ်းတိၵ်ႉတွၵ်ႉၼႆႉဝႃႈတၢႆၼႃႈ မၼ်းၽိတ်းထႅင်ႈၼႃႈ ၼႃႈ လႆႈဝႃႈတုၺ်ၼႆဝႃႈ ၼႂ်းတိၵ်ႉတွၵ်ႉၼႆႉၵေႃႈၼႃႈ တေလႆႈၶဝ်ႈ တေလႆႈလႅၵ်ႈလၢႆႈၶေႃႈၵႂၢမ်းမၢႆႁွင်ႉဝႃႈ ၼႅၼ်ႈၸွၼ်ႈမၼ်းၼႃႈ ၵေႃႈမႆႈတႄႉၼႃႈ ပေႃးဝႃႈတၢႆၼႆ ဢမ်ႇလႆႈၼႂ်းတိၵ်ႉတွၵ်ႉၼႆႉ ၽိတ်းပၵ်းပိူင်တိၵ်ႉတွၵ်ႉထႅင်ႈၶႃႈၼႃႈ တေလႆႈဝႃႈတုၺ်ၼႆၶႃႈဢႃႈ ပိူၼ်ႈၵႂၢမ်းထႆးၶဝ်ဝႃႈတုၺ်ၼေႃႈ ပေႃးၶဝ်တေသႂ်ႇပၼ်ၵႂၢမ်းတႆးႁွင်ႉဝႃႈ ၼႅၼ်ႈၸွၼ်ႈမၼ်းၼႃႈ ၼႃႈ ပေႃးႁဝ်းဢမ်ႇပၢႆႈၵေႃႈ ၼႅၼ်ႈၸွၼ်ႈမၼ်းၼႃႈ ယွၼ်ႉပိူဝ်ႈၸိူင်ႉၼၼ်လႄႈ တၢင်းၸႂ်တႆးႁဝ်းၶႃႈၼႆႉ ဝူၼ်ႉတူၺ်းလီလီၶႃႈ။ သင်ႇၶႃႇရႁၢၼ်းၸဝ်ႈၶဝ်လႆႈပၢႆႈၼႆႉ ယွၼ်ႉပိူဝ်ႈသင်ၶဝ်လႆႈပၢႆႈ။ ၶဝ်ၶႂ်ႈပၢႆႈႁႃႉဝၢၼ်ႈၶဝ် ၶဝ်ၶႂ်ႈပၢႆႈႁႃႉဝဵင်းၶဝ် ၶဝ်ၶႂ်ႈပႅတ်ႈႁႃႉၵျွင်းၶဝ် ၶဝ်ဢမ်ႇၶႂ်ႈပၢႆႈ ဢမ်ႇၶႂ်ႈပႅတ်ႈ။ ၶဝ်မုင်ႈမွင်းတီႈသုတ်းၼၼ်ႉ ၶႂ်ႈလႆႈလွင်ႈၵတ်းယဵၼ် ဢမ်ႇမီးၽႂ်မႃးတိုၵ်း ဢမ်ႇမီးၽႂ်မႃးပေႉၵိၼ် ဢမ်ႇမီးၽႂ်မႃးလူလၢႆ ထၢင်ႇႁၢင်ႈႁေႃး ထၢင်ႇႁၢင်ႈပျေႃး ထၢင်ႇႁၢင်ႈလူ ထၢင်ႇႁၢင်ႈတၢၼ်း ထၢင်ႇႁၢင်ႈႁဵတ်းၵုသူဝ်ႇတႃႇၼ ၶဝ်ၸဝ်ႈယိူင်းဢၢၼ်းဢၼ်ၼၼ်ႉၸႂ်ႈၶႃႈၼႆႉ။ ၵူၺ်းၵႃႈ ၵမ်းလိုၼ်းမႃး ၸွင်ႇၶဝ်ႁၵ်ႉသႃလႆႈ။ ၵျွင်းလင်ယႂ်ႇလင်လူင် ပိူၼ်ႈဢဝ်မႃးၵွင်ႈ လိုမ်းထႆႇ လိုမ်းသႂ်ႇ လိုမ်းသႂ်ႇ ပေႃးတိုၵ်းၵၼ်မႃး ပိူၼ်ႈမႃးယိုဝ်းဢဝ်ၵျွင်းႁဝ်း ႁဵတ်းတီႈပျႃးပိူၼ်ႈထႅင်ႈႁေ ႁဝ်းသုမ်းၼႆႉ ယွၼ်ႉပိူဝ်ႈသင်ၶႃႈ။ ယွၼ်ႉပိူဝ်ႈႁဝ်းဢမ်ႇမီးႁႅင်းသိုၵ်း သိုၵ်းႁဝ်းတႄႉမီးယူႇသေတႃႉ ဢမ်ႇမီးၵွင်ႈ။ ၵမ်းၼႆႉ ႁဝ်းၵႂႃႇႁဵတ်းသိုၵ်း ဢမ်ႇမီးၵွင်ႈၼႆ ႁဝ်းတေၵႂႃႇႁဵတ်းဢဝ်ၶိုၼ်းမၼ်းၵေႃႈႁႅင်း ၵႂႃႇႁဵတ်းသိုၵ်းဢဝ် ၵဝ်ၵေႃႈၵႂႃႇ မႂ်းၵေႃႈၵႂႃႇ ၵဝ်ၵေႃႈၵႂႃႇ မႂ်းၵေႃႈၵႂႃႇ ၼမ်ၼႃႇ ၼႂ်းႁူၺ်ႈၼႂ်းလွႆ သိုၵ်းႁဝ်းတႄႉ ဢမ်ႇမီးၵွင်ႈၼႃႇ။ ပေႃးဢမ်ႇမီးၵွင်ႈၵေႃႈ ဢမ်ႇၸၢင်ႈၽွမ်ႉၵၼ်ၼႃႇ။ ယွၼ်ႉပိူဝ်ႈထႅင်ႈၵေႃႉမၼ်းၵႂႃႇပိုင်ႈဢိင်ၵွင်ႈပိူၼ်ႈၼႆ မႃးမၢင်ႁဝ်းလူး ႁဝ်းမီးၵွင်ႈ ႁဝ်းဢမ်ႇလူဝ်ႇၶိုၼ်းမၢင်မၼ်းၶိုၼ်းၵူၺ်း ဢမ်ႇၸၢင်ႈဢဝ်ၵွင်ႈမႃးၵႅတ်ႇၶႄၸိူဝ်ႉၶိူဝ်းႁဝ်း။ ဢၼ်ယွၼ်ႉပိူဝ်ႈၸိူင်ႉၼႆလႄႈ ၶႃႈလႆႈၶႃႈမႃးလၢတ်ႈလွင်ႈၽူႈၼမ်းၼႆႉ သူၸဝ်ႈဝူၼ်ႉတူၺ်းၶႃႈ ၼပ်ႉတူၺ်းလီလီၼႃႇ။ ဢၼ်ၸွမ်သိုၵ်းလူင်ၸဝ်ႈသိုၵ်းႁဝ်း ၵူၼ်းလူင် ဢၼ်ႁဝ်း ဢၼ်တႆးႁဝ်းၶႃႈ မုင်ႈမွင်းတင်းၼမ်တင်းလၢႆၼႆႉ ဢၼ်ၽၢၵ်ႇတၢင်းမုင်ႈမွင်းဝႆႉတီႈမၼ်းၸဝ်ႈ သူင်ႇလုၵ်ႈၼွင်ႉ သူင်ႇလုၵ်ႈသူင်ႇလၢၼ်ၵႂႃႇယူႇၼႂ်းမၼ်းၸဝ်ႈၼႆႉ ၼပ်ႉႁူဝ်ႁဵင်ႁူဝ်မိုၼ်ႇမၼ်းၼႆႉ သူၸဝ်ႈဝူၼ်ႉတူၺ်းၶႃႈ။ 1 ပီၵူၺ်း မၼ်းဢဝ်ငိုၼ်းၵႂႃႇလူႇပႅတ်ႈႁေ ၵျွင်းၼႆႉၵေႃႈလၢၼ်ႉဝႃႈ ၵျွင်းၼႆႉ 2 လၢၼ်ႉဝႃႈ ၵျွင်းၼႆႉ 3 လၢၼ်ႉဝႃႈ ပေႃးပဵၼ်မိူင်းႁဝ်းၵေႃႈ ၼပ်ႉ 20-30 လၢၼ်ႉဝႃႈ ၼႃႇ ပဵၼ်ပၢၵ်ႇပၢၵ်ႇသႅၼ်ဢႃႈ။ သူၸဝ်ႈတူၺ်းၶႃႈလူး။ ထၢမ်ဝႃႈ ၸွင်ႇမၼ်းလီႁဵတ်းႁႃႉၼႆ လီႁဵတ်းဢႃႈ။ ပေႃးဝႃႈၵုမ်းၵမ်လႆႈလီလီဢႃႈ ဢမ်ႇလႅပ်ႈလႆႈပၢႆႈဢႃႈ ႁဵတ်းလႃႈ။ ပေႃးဝႃႈတပ်ႉသိုၵ်းတႆး မိူၼ်ၸိူင်ႉပၢင်သၢင်းဢဝ်ၼႃႇ ပေႃးမိူၼ်ၸိူင်ႉမိူင်းလၢင်းဢဝ်ၼႃႇ ၽႂ်ၼၼ်ႉၼႃႇ ပိူၼ်ႈၶဝ်ဢမ်ႇလႆႈပၢႆႈလူး ၶဝ်ၸိူဝ်းၼၼ်ႉ ပိူၼ်ႈတိုၵ်းၵၼ်ဢဝ် ၶဝ်ဢမ်ႇသူၼ်ၸႂ်ဢဝ်ၼႃႇ ၶဝ်လူဝ်ႇမီးၵွင်ႈၵၢင်ႇၶၢႆၵူၺ်း ၵႂၢမ်းတႆးၼိူဝ်ၶႃႈၼႃႇ လႆႈဢမ်ႇလႆႈ ၵူႈဝၼ်းၼႆႉ တူၼ်ႈမႆႉၼႂ်းမိူင်းတႆး တူၼ်ႈၶၢမ်ႇတတ်းၶၢႆ ၵူၼ်းၶိူဝ်းတႆးၵေႃႉၶၢမ်ႇ ယွပ်းဢွၵ်ႇမႃးပဵၼ်လုၵ်ႈၼွင်ႉတပႄးၼႃႇ ၶွၼ်ႇၼမ်ႉလိၼ်ႁိၼ်ၽႃမိူင်းတႆး ပျၢင်ႇၶၢမ်ႇဢဝ် ၶႃႈလႆႈဢမ်ႇလႆႈ ၶၢမ်ႇႁဵတ်းႁႂ်ႈၸိူဝ်ႉၶိူဝ်းႁဝ်းသုမ်း ၶၢမ်ႇႁဵတ်းႁႂ်ႈဝၢၼ်ႈမိူင်းႁဝ်းသုမ်း ၶၢမ်ႇႁဵတ်းႁႂ်ႈၸိူဝ်ႉၶိူဝ်းႁဝ်းပၢႆႈ ဢၼ်ၼၼ်ႉ လႆႈဢမ်ႇလႆႈၵေႃႈ ပဵၼ်လွင်ႈၶွင်ၶႃႈ။ ၵူၺ်းၵႃႈ ၶဝ်သမ်ႉ လုၵ်ႈၼွင်ႉတပႄးၶဝ် ႁူဝ်ႁဵင်မၼ်းၼႆႉ လုၵ်ႈပေႃႈမႄႈပီႈၼွင်ႉၵူၼ်းမိူင်းတင်းၼၼ်ႉ ထိူၼ်ႇၶိူဝ်းပႃႇမႆႉ ၵႂႃႇၵႃႈႁိုဝ်၊ ၼမ်ႉလိၼ်ႁိၼ်ၽႃ ၵႂႃႇၵႃႈႁိုဝ်၊ ဢၼ်ၵႂႃႇယူႇၸွမ်းၶဝ်လႄႈ မီးငိုၼ်းမီးလၢႆးလႆႈသင် ပေႃႈမႄႈၶဝ်ၸွႆႈၵႂႃႇထႅမ်ၵႂႃႇ ပီယၢဝ်းၶၢဝ်းႁိုင်ၼၼ်ႉ မီးၵႂႃႇလၢႆပၢၵ်ႇလၢႆႁဵင်ၵေႃႉ။ သမ်ႉဝႃႈ ၵႃႈယဝ်ႉၶဝ်လႄႈ တေပွႆႇဝႃႈ ၵႃႈယဝ်ႉၶဝ်ဢိူဝ်ႈ ၸွင်ႇမၼ်းပႃးလုၵ်ႈၶဝ် ၸွင်ႇမၼ်းပႃးလၢၼ်ၶဝ် ၼႃႇ။ ပေႃးပႃး တေဢမ်ႇမီးၼမ်ႉၸႂ်ဝူၼ်ႉၸိူင်ႉၼႆ။ ယွၼ်ႉပိူဝ်ႈဝႃႈ ၸိူင်ႉၼႆ မၼ်းပႆႇပႃး ဢၼ်ၸွႆႈၸိူဝ်ႉၶိူဝ်းလႄႈ ၶႃႈပွင်ႇၸႂ်ပၼ်ၶဝ်ယူႇၼႃႇ။ ယွၼ်ႉပိူဝ်ႈၸိူင်ႉၼႆလႄႈ ဢွၼ်ၵၼ်ဝူၼ်ႉတူၺ်းၶႃႈလႄႈ။ မိူၼ်ၸိူင်ႉမိူဝ်ႈလဵဝ်ၼႆႉ ပေႃးဝႃႈပိူၼ်ႈမႃးယိပ်းမိူင်းၵိုင်ဢဝ်ၼႆၼႆႉ သူၸဝ်ႈဝူၼ်ႉတူၺ်းၶႃႈလူး။ ပိူၼ်ႈဢဝ်ပႃးၸိူဝ်ႉၶိူဝ်းႁဝ်းမူတ်းဢႃႈ။ ပေႃးမႂ်းမႃးႁဵတ်းသိုၵ်းၵေႃႈယူႇလႆႈ၊ ပေႃးမႂ်းဢမ်ႇႁဵတ်းသိုၵ်းၵေႃႈပၢႆႈဢႃႈ၊ ပေႃးမႂ်းပၢႆႈၵေႃႈ ၵူၼ်းႁဝ်းမႃးယူႇဢႃႈ။ ၽႂ်ထွမ်ႇၵႂၢမ်းၵဝ် ၽႂ်ယူႇၸွမ်းပိူင်ၵဝ်လႆႈ ႁွင်ႉမၼ်းမႃးယူႇဢႃႈ။ မၼ်းတေလႆႈမႃးသၢင်ႈၶွၼ်ႇ တေလႆႈမႃးႁဵတ်းႁႆႈႁဵတ်းၼႃး ဢဝ်ၶဝ်ႈလဵင်ႉႁဝ်းဢႃႈ။ ပိူၼ်ႈတေလႆႈပႃးၵူၼ်းႁဝ်းၼႆႉ တေလႆႈပႃးႁိူၼ်းႁဝ်းၼႆႉ တေလႆႈပႃးဝၢၼ်ႈႁဝ်းၼႆႉ တေလႆႈပႃးၽႅၼ်ႇလိၼ်ႁဝ်း လိူဝ်ၼမ်ႉၵႃး လႆႈပႃးၼမ်ႉလိၼ်ႁိၼ်ၽႃႁဝ်းၶႃႈ။ ဢၼ်ၼႆႉ တႆးႁဝ်းၶႃႈ ဢမ်ႇပႆႇပွင်ႇၸႂ်ၼႃႇ။ မၢင်ၵေႃႉလႃႈ မႂ်းလႆႈႁႃႉ မႂ်းႁဵတ်းလႆႈႁႃႉ၊ ၶႃႈဢမ်ႇႁဵတ်းလႆႈၵေႃႈ တွင်းၶႃႈဢမ်ႇဢဝ်ၽႂ်သုမ်းၼႃႇ။ ၵူႈဝၼ်းၼႆႉ ၶႃႈၸွႆႈထႅမ် ၵူၼ်းသိုၵ်းႁဝ်း ဢၼ်ၵႂႃႇယူႇ ၵူၼ်းၼႂ်းႁိူၼ်းၶႃႈ ဢမ်ႇၼၼ်ၵေႃႈ တႆးၵေႃႉၶႃႈ ဢၼ်ၵႂႃႇယူႇၼႂ်းသိုၵ်းၼႆႉ ၶႃႈၸွႆႈၼႆႉ 1 ဝၼ်း 1 ဝၼ်းၸႂ်ႈ 1 လိူၼ်ၼႆႉ ဢမ်ႇတႅမ်ႇၵႂႃႇ 10,000 တေႃႇ 1 လိူၼ် မီးတႆးႁဝ်းၶႃႈၵေႃႉလႂ် ႁဵတ်းလႆႈၼႃႇ လၢတ်ႈမႃးၵွၼ်ႇ ၶႃႈၽွမ်ႉၼႃႇ။ ပေႃးႁဵတ်းလႆႈ ၶႃႈယုၵ်ႉယွင်ႈဢႃႈ ၶႃႈယိၼ်းၸူမ်းဢႃႈ။ ၶႃႈယုမ်ႇယမ်ဝႃႈ ဢၼ်ႁဵတ်းလႆႈၼၼ်ႉ မၼ်းဢေႇၶႃႈ။ ဢၼ်ဝႃႈၸၢႆးၸွၼ်မၼ်းလၢတ်ႈဝႆႉ ဢမ်ႇႁဵတ်းသင် မႃးတူၺ်းၶႃႈလႄႈ ၶႃႈမီးတႃႇရၢင်းငိုၼ်းၶႃႈမူတ်းဢႃႈ မီးသလိပ်ႉသူင်ႇၵၼ်လႆႈမူတ်းဢႃႈ။ ငိုၼ်း 10,000 ၼႆႉ 5,000 ၼႆႉ 4,000 ၼႆႉ သူင်ႇၵၼ်တီႈလႂ်ၵေႃႈလႆႈ ၸီႉၼႄၵေႃႉမၼ်းလႆႈၵမ်းလဵဝ်ဢႃႈ။ မိူဝ်ႈလဵဝ်ၼႆႉ ႁၢပ်ႇၵၢၼ်ၸိူဝ်ႉၶိူဝ်းၼႃႇ ပႅၵ်ႇၵွင်ႈယိုဝ်းသိုၵ်းဢႃႈ မီးၼႃႈသိုၵ်းမၼ်းဢႃႈ မၢင်ၵေႃႉၵေႃႈ ယွၼ်ႉပိူဝ်ႈၸိူင်ႉၼၼ်လႄႈ တွင်းဝႃႈ ဢၼ်ၵူၼ်းၸိူဝ်းဝႃႈ မႂ်းယူႇတီႈလႂ် မႂ်းလၢတ်ႈ မႂ်းႁဵတ်းသင် မႂ်းလႆႈသင်လၢၼ်ႇဝႃႈၼၼ်ႉ ဝူၼ်ႉတူၺ်းၶႃႈလႄႈၼႃႇ။ ၶႃႈၸွႆႈၸိူဝ်ႉၶိူဝ်းၶႃႈလႆႈ သင်ဝႃႈၵူႈၵေႃႉၵေႃႉ တႆးႁဝ်းၶႃႈဝူၼ်ႉလႆႈ သင်ဝႃႈဢၼ်ဝႃႈၵူႈၵေႃႉ ၸႃႉဢၼ်မႃးဝႃႈတင်းၶႃႈဝႃႈ ၶႃႈဢမ်ႇႁဵတ်းသင် ၶႃႈဢမ်ႇလႆႈသင်ဝႃႈၼၼ်ႉ ၸၢမ်းသေမၼ်းႁဵတ်းလႆႈ မွၵ်ႈၽိတ်ႈၶႃႈၼႆ ၶႃႈတေယုၵ်ႉယွင်ႈမၼ်းၵွၼ်ႇၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဢွၼ်ၵၼ်ဝူၼ်ႉတူၺ်းၶႃႈ မၼ်းတုမ်ႉတိူဝ်ႉတေႃႇၸိူဝ်ႉၶိူဝ်းၵႃႈႁိုဝ် ပေႃးၵုမ်ႇယွင်ႈမဝ်းယူႇၼႂ်းသႃႇသၼႃႇလႄႈ လိုမ်းတူၺ်းၸိူဝ်ႉၶိူဝ်းၽႅၼ်ႇလိၼ်ဝၢၼ်ႈမိူင်းၶႃႈ။ သႃႇသၼႃႇႁဝ်းၵႃႈၶႂ်ႈႁိူင်း ပေႃးၵူၼ်းမိူင်းဢမ်ႇလႆႈယူႇ သႃႇသၼႃႇၵေႃႈလႆႈပၢႆႈၵႂႃႇ။ သင်ႇၶႃႇရႁၢၼ်းၵႃႈၶႂ်ႈၼမ် ၵျွင်းႁဝ်းၵႃႈၶႂ်ႈယႂ်ႇ မီးလင်မႂ်ႇလၢႆလင်ၵေႃႈယဝ်ႉ လၢႆၵျွင်းၵေႃႈယဝ်ႉ ပေႃးဝႃႈႁဝ်းဢမ်ႇမီးသိုၵ်းႁူမ်ႇလူမ်ႈပၼ်လႆႈယဝ်ႉ ဢဝ်တၢင်ႇမူႇတၢင်ႇၸုမ်းမႃးယူႇ မႃးၵိၼ်ၼဵၵ်းတဵၵ်းတဵင်ပေႉၵိၼ်ႁဝ်း ပေႃးၼႆၸိုင် ၵျွင်းႁဝ်းၵေႃႈလႆႈပႅတ်ႈဢႃႈ ၵျွင်းႁဝ်းၵေႃႈလႆႈႁၢမ်းဢႃႈ မုၼ်ၸဝ်ႈႁဝ်းၵေႃႈလႆႈပၢႆႈဢႃႈ သင်ႇၶႃႇရႁၢၼ်းၵေႃႈလႆႈထၢၵ်ႈၵႂႃႇႁဵတ်းသိုၵ်းပိူၼ်ႈဢႃႈ ၸွင်ႇႁဝ်းသုမ်းၶႃႈၼႆႉ သုမ်းတဵမ်တဵမ်ၶႃႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ယွၼ်ႉပိူဝ်ႈၸိူင်ႉၼၼ်လႄႈ ဢွၼ်ၵၼ်ဝူၼ်ႉတူၺ်းလီလီၼႃႇ ဢွၼ်ၵၼ်ဝူၼ်ႉတူၺ်းလီလီ။ ၶႃႈဢမ်ႇၶႂ်ႈႁႂ်ႈၵူႈၵေႃႉမႃးဝူၼ်ႉလႆႈမိူၼ်ၶႃႈၵေႃႈ ၵူၺ်းၵႃႈ ႁႂ်ႈဢွၼ်ၵၼ်ၸွႆႈၵၼ်ဝူၼ်ႉတူၺ်း ၸွႆႈၵၼ်ဝူၼ်ႉတူၺ်းၶႃႈ။ မိူဝ်ႈလဵဝ်ၼႆႉ ႁဝ်းလႆႈပၢႆႈၽေးယူႇ တင်းႁွင်ႇတင်းၸၢၼ်းၼႃႇ ယွၼ်ႉပိူဝ်ႈသင် ယွၼ်ႉပိူဝ်ႈၽႂ်။ ဢၼ်ပဵၼ်သိုၵ်းၶူဝ်းလၢႆးၶဝ် မၢင်ၵေႃႉတေၽိတ်းၸႂ် ပေႃးသူတေၽိတ်းၸႂ် ၽိတ်းၸႂ်တေႃႇၽူႈၼမ်းသူ ယႃႇပေၽိတ်းၸႂ်တေႃႇၶႃႈ။ ယွၼ်ႉပိူဝ်ႈသင် ပေႃႈမႄႈသူဢမ်ႇလႆႈယူႇမိူင်းၵိုင်ၼၼ်ႉ ယွၼ်ႉပိူဝ်ႈၽႂ်။ ယွၼ်ႉပိူဝ်ႈၽူႈၼမ်းသူဢမ်ႇၵႅၼ်ႇၶႅင် ဢမ်ႇႁဵတ်းႁႂ်ႈတပ်ႉသိုၵ်းၵႅၼ်ႇၶႅင်။ ယွၼ်ႉပိူဝ်ႈၽူႈၼမ်းသူဢမ်ႇႁၢင်ႈႁႅၼ်းမၼ်ႈၶိူင်ႈၵွင်ႈၵၢင်ႇ ၶိုတ်းၸၼ်ႉၶိုတ်းၵၢပ်ႈပဵင်းပိူၼ်ႈ။ သူလူဝ်ႇၼႄးတၢင်းၽိတ်းၽူႈၼမ်းသူဝႆႉ ယႃႇပေၼႄးတၢင်းၽိတ်းႁဝ်းၼႃႇ။ ႁဝ်းဢမ်ႇလႆႈၵႂႃႇႁဵတ်းႁႂ်ႈသူလႆႈပၢႆႈ ဢမ်ႇႁဵတ်းႁႂ်ႈသူလႆႈဢဝ်ပေႃႈမႄႈသူပၢႆႈ။ ၵႂႃႇတူၺ်းၶႃႈ ပေႃႈမႄႈၶူဝ်းလၢႆး ယူႇသီႇပေႃႉ ယူႇၵျွၵ်ႉမႄးၼႃႇ ယူႇၼမ်ႉတူႈၼႃႇ ဢၼ်လႆႈပၢႆႈၼႆႉ သီႇပေႃႉ ၵျွၵ်ႉမႄး ၼမ်ႉတူႈ ၸိူဝ်းၼႆႉလႆႈပၢႆႈ ၼွင်ၶဵဝ်ၸိူဝ်းၼႆႉ။ တူၺ်းၶႃႈ မိူဝ်ႈလဵဝ်ပိူၼ်ႈမႃးယိုတ်း ပိူၼ်ႈယိုတ်းဢဝ် ထၢမ်ဝႃႈ ၵူၼ်းမိူင်းႁဝ်းလႆႈၵတ်းယဵၼ်ႁႃႉ၊ ပိူၼ်ႈယိုတ်းၵႂႃႇယဝ်ႉၼၼ်ႉၼႃႇ ဢမ်ႇၵတ်းယဵၼ်၊ ပိူၼ်ႈတိုၵ်းၵၼ်ဝၼ်းဝၼ်းၶိုၼ်းၶိုၼ်းၶႃႈၼႃႇ။ ၼႃႇ ပိူၼ်ႈမၢၵ်ႇၵွင်ႈႁႆႈ ၵေႃႉလုၵ်ႉလုၵ်ႉ ၵေႃႉလုၵ်ႉလုၵ်ႉ ၽႄၶိုင်ႈၶိုင်ႈ ၽႄၶိုင်ႈၶိုင်ႈ တင်းၶိုၼ်းတင်းဝၼ်း။ ယွၼ်ႉပိူဝ်ႈသင် တီႈတႆးဢမ်ႇၽွမ်ႉၵၼ်ၼႆႉၵေႃႈ ယွၼ်ႉပိူဝ်ႈၸိူင်ႉၼႆယဝ်ႉ။ တီႈတႆးႁဝ်းဢမ်ႇၽွမ်ႉၵၼ်ၼႆႉၵေႃႈ ယွၼ်ႉပိူဝ်ႈဝႃႈ ပေႃးမီးဢဵၼ်ႁႅင်းသိုၵ်း မီးဢဵၼ်ႁႅင်းၵွင်ႈၵၢင်ႇၶိုတ်းပိူၼ်ႈ ပေႃးၼႆၸိုင် ဢမ်ႇၶႂ်ႈၽွမ်ႉၼႆ ႁဝ်းတေလႆႈႁႂ်ႈမၼ်းၽွမ်ႉဢႃႈ။ ပေႃးမၼ်းၶႂ်ႈၽွမ်ႉ ႁဝ်းတေလႆႈတိုၵ်းပႅတ်ႈမၼ်း သိမ်းပႅတ်ႈမၼ်းဢႃႈ။ ပေႃးဝႃႈမၼ်းၽွမ်ႉပဵၼ်ႁႅင်းႁဝ်းဢႃႈ တူၺ်းၶႃႈလႄႈဝႃႉၼႃႇ မီးၸုမ်းလႂ်ဢမ်ႇၵႂႃႇၽွမ်ႉဝႃႉ။ တီႈၶဝ်ၵႂႃႇၽွမ်ႉဝႃႉၼၼ်ႉ ၶဝ်ၸႂ်ယႂ်ႇၽႅၼ်ႇလိၼ်ဝႃႉႁႃႉ ဢမ်ႇၸႂ်ႈၼႃႇ။ ၶဝ်ၸႂ်ယႂ်ႇငိုၼ်းၼႂ်းထူင်ၶွင်ဝႃႉ၊ ၶဝ်ၸႂ်ယႂ်ႇႁႅင်းသိုၵ်းတီႈဝႃႉ၊ ၶဝ်ၸႂ်ယႂ်ႇၵၢၼ်ၵႃႉၵၢၼ်ၶၢႆတီႈဝႃႉ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၶဝ်ၵႂႃႇၽွမ်ႉဝႃႉ။ တူၺ်းၶႃႈလႄႈ ဝႃႉလႆႈပဵၼ်ၸိူင်ႉၼႆမႃးၼႆႉ ၶဝ်မီးပႃႇရမီႇႁႃႉ၊ ၶဝ်မီးၵုသူဝ်ႇယႂ်ႇၼႃႇႁႃႉ။ ပေႃးဝႃႈမၼ်းတေမဵဝ်းသႂ်ႇပဵတ်ႈသႂ်ႇၵူၺ်မႃးႁၢပ်ႇႁဵတ်းၸိူင်ႉတႆးႁဝ်းၼႆႉ သႂ်ႇၵၢၼ်းၼႆႉႁၢပ်ႇၼႆႉ ပေႃးဝႃႈဢဝ်ၵုသူဝ်ႇဝႃႈၼႃႇ တႆးၼႆႉမီးၵူၺ်တႃႁၢင်ႇ၊ ဝႃႉၼႆႉမီးပဵတ်ႈသီႇပေႇၵူၺ်း၊ တႆးၼမ်လိူဝ်ၶဝ် ပေႃးဢဝ်ၵုသူဝ်ႇဝႃႈ။ ၵူၺ်းၵႃႈ ၸွင်ႇမၼ်းမႃးထွၵ်ႈမႃးမျွၵ်ႈပၼ်ႁဝ်းၶႃႈလႆႈယူႇလီၵတ်းယဵၼ်ၼႆႉ ဢမ်ႇမႃးထွၵ်ႈမႃးမျွၵ်ႈမႃးၵမ်ႉသင်ပၼ်ႁဝ်း။ လိူဝ်သေဝႃႈမီးငိုၼ်းၼႆၵေႃႈ ႁဵတ်းဝႆႉႁေ ပေႃးႁဝ်းၵႂႃႇႁဵတ်းဝႆႉၵျွင်းလင်ၼႆၵေႃႈ ၵႂႃႇႁဵတ်းသင်ႇၶႃႇၼမ်ၼမ်ၼႆၵေႃႈ ၵမ်းလိုၼ်းမႃး ဢမ်ႇမီးႁႅင်းမိူၼ်ပိူၼ်ႈဢေႃႈ၊ ႁႅင်းသိုၵ်းဢမ်ႇမီး ႁႅင်းသင်ႇၶႃႇႁဝ်းတေၼမ်ၼႃႇ။ ပိူၼ်ႈမႃးၼႆ မုၼ်ၸဝ်ႈၵေႃႈ တေလႆႈမႃးႁဵတ်း တေလႆႈထၢၵ်ႈဢဝ်ၼႃႇ တေလႆႈသိုၵ်းဢဝ်တူၺ်းလႄႈ ၸဝ်ႈသၢင်ႇဢွၼ်ႇၸိူဝ်းၼႆႉ ဢႃႇယု 14 15 ပိူၼ်ႈၸႂ်ႉထၢၵ်ႈလႆႈမူတ်းလႄႈ ယူႇၼႂ်းၵႄႈပိူၼ်ႈ။ မုၼ်ၸဝ်ႈၵေႃႈ လူဝ်ႇႁဵတ်းသိုၵ်းဢဝ် ပိူၼ်ႈဝႃႈၼႆၵမ်းလဵဝ်ဢႃႈ။ မီးႁဝ်းၵေႃႈ ႁဝ်းဢမ်ႇဝႃႈၼႃႇ တႆးႁဝ်းတႄႉ ႁဝ်းဢမ်ႇပႆႇဝႃႈၸိူင်ႉၼၼ်။ မၢင်ၸုမ်းၼႆႉ ပိူၼ်ႈဝႃႈ မုၼ်ၸဝ်ႈၵေႃႈ လူဝ်ႇႁဵတ်းသိုၵ်းဢဝ် ယွၼ်ႉပိူဝ်ႈ ပေႃးဝႃႈႁဝ်းဢမ်ႇမီးသိုၵ်းၼႆ ပေႃးမႃးတိုၵ်းၵၼ်ၼႆ မုၼ်ၸဝ်ႈၵေႃႈလႆႈပၢႆႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ် မုၼ်ၸဝ်ႈၵေႃႈ လူဝ်ႇလႆႈမႃးၵႄႇၶႄၼႃႇ။ ပိူၼ်ႈဢဝ်မူတ်းႁႃႉ။